မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ ၶႅမ်ႉ ၶႅမ်ႉ။ တူဝ်ၼပ်ႉ ၶႅမ်ႉ ၶႅမ်ႉ။ ပေႃးဝႃႈႁူႉတီႈပွင်ႇမၼ်း ပေႃးၼႆတႄႉ ဢဝ်ၸႂ်ႉတီႈလႂ်ၵေႃႈလႆႈ၊ ဢဝ်ပဵၼ်ၼမ်ႇပၢတ်ႈႁိူၼ်းၵေႃႈလႆႈ၊ ဢဝ်ပဵၼ်ၼမ်ႇပၢတ်ႈၵႃးၵေႃႈလႆႈ၊ ဢဝ်ပဵၼ်ၼမ်ႇပၢတ်ႈၽူင်းၵေႃႈလႆႈ၊ တႅမ်ႈသႂ်ႇၸပ်းတူဝ်ၵေႃႈလႆႈ၊ တႅမ်ႈသႂ်ႇတီႈဢၼ်ႁဝ်းၸႂ်ႉတိုဝ်း ၶိူင်ႈမႆႉၶိူင်ႈမိုဝ်း ၶိူင်ႈၸႂ်ႉၶူဝ်းတိုဝ်း ဢၼ်မဵဝ်းႁဝ်းယိပ်းတိုဝ်းၼၼ်ႉ လႆႈၵူႈမဵဝ်း၊ တႅမ်ႈႁႂ်ႈလႆႈၵူႈတီႈ၊ တႅမ်ႈဝႆႉႁွပ်ႈႁွပ်ႈတူဝ်ႁဝ်း။ ပေႃးလႆႈထွမ်ႇလၢႆးၵၢၼ် ပေႃႈသြႃႇၶူးမိူင်းလီ တၢင်ႇလၢတ်ႈ ပေႃးၼႆထိုင် ၵဵပ်းၸႂ်ႉပဵၼ်ၽွၼ်းလီလႆႈၶႃႈ။ တႅမ်ႈဝႆႉႁွပ်ႈႁွပ်ႈတူဝ် ၵေႃႈတေပဵၼ်လွင်ႈလီ ၸွႆႈႁႂ်ႈပေႃႈမႄႈပီႈၼွင်ႉႁဝ်း လႆႈၶိုၼ်ႈယႂ်ႇမႂ်ႇသုင် လႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈငၢႆႈ ႁဵတ်းၵၢၼ်သင်ၵေႃႈၶိုၼ်ႈယႂ်ႇႁိူဝ်ႈႁိူင်း ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်။ မိူဝ်ႈၼႆႉမႃးထိုင်တူဝ်ၼပ်ႉ 3695၊ 5936။ တူဝ်ၼပ်ႉ ဢၼ်မႃးပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉ ပေႃးဝႃႈၽႂ်ၸႂ်ႉ ပေႃးၼႆၵေႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းၶတ်းၸႂ် တႃႇၶိုၼ်ႈယႂ်ႇမႂ်ႇသုင်၊ ပဵၼ်ၵူၼ်းၶတ်းၸႂ် ပုၼ်ႈတႃႇ လႆႈၶိုၼ်ႈယႂ်ႇမႂ်ႇသုင်၊ လႆႈမီးငိုၼ်းမီးၶမ်း၊ လႆႈယူႇလီမီးငိုၼ်း၊ လႆႈမၢၵ်ႈလႆႈမီး၊ လႆႈပဵၼ်ၵူၼ်းမၢၵ်ႈၵူၼ်းမီး။ ၼႃႈၵၢၼ်သင်ၵေႃႈယဝ်ႉ ပေႃးဝႃႈ ၵူၼ်းမီးတူဝ်ၼပ်ႉ 36 63 ၼႆႉ ၼႃႈၵၢၼ်သင်ၵေႃႈယဝ်ႉ ဢမ်ႇယၢမ်ႈႁဵတ်း ၶဝ်ၵေႃႈတိုၼ်းႁဵတ်း၊ ဢမ်ႇယၢမ်ႈမေႃ ၶဝ်ၵေႃႈတိုၼ်းၽိုၵ်း။ ပေႃးၶဝ်ၽိုၵ်း ပေႃးၼႆ ၶဝ်ၵေႃႈပဵၼ် ၶဝ်ၵေႃႈမေႃ။ ပေႃးၶဝ်ႁဵတ်း ပေႃးၼႆ ၶဝ်သမ်ႉၵျႃႉလိူဝ်ပိူၼ်ႈဢႃႉ ၶႅမ်ႉလိူဝ်ပိူၼ်ႈဢႃႉ။ ၸင်ႇဝႃႈ ၼႂ်းႁူင်းႁဵၼ်းႁဝ်းၶႃႈၼႆႉ မီးၵႂၢမ်းသွၼ်ၶေႃႈၼိုင်ႈ၊ ဢမ်ႇပဵၼ်လႆႈၼႆ ယႃႇပေလၢတ်ႈ၊ ပဵၼ်လႆႈၵူႈမဵဝ်းၶႃႈ။ ပေႃးႁဝ်းၶႂ်ႈႁဵတ်း ႁဝ်းတေႁဵတ်း ႁိုဝ် ႁဝ်းတေဢမ်ႇႁဵတ်း ယူႇတီႈတူဝ်ႁဝ်းၵူၺ်း။ ႁဝ်းမီးတိၼ်မီးမိုဝ်း ႁဝ်းမီးဢွၵ်းဢေႃ ႁဝ်းမီးၺၢၼ်ႇပိင်ႇၺႃႇ ႁဝ်းႁဵတ်းသင်ၵေႃႈလႆႈၵူႈမဵဝ်း။ ၵူၺ်းၵႃႈ ၼႃႈၵၢၼ်ဢၼ်ၼၼ်ႉ ႁဝ်းတေႁဵတ်းၼႄ ႁဝ်းတေဢမ်ႇႁဵတ်းၼႄ ယူႇတီႈတူဝ်ႁဝ်း။ ပေႃးဝႃႈႁဝ်းၶႂ်ႈႁဵတ်းတႄႉ ႁဵတ်းလႆႈၵူႈမဵဝ်းဢႃႉ ၼႃႈ။ ပေႃးႁဵတ်းတႄႉ ႁဵတ်းလႆႈၵူႈမဵဝ်း ႁဵတ်းလႆႈၵူႈမဵဝ်း။ ၵူၺ်းၵႃႈ တေႁဵတ်းဢမ်ႇႁဵတ်း မၼ်းယူႇတီႈႁဝ်း။ ထႅင်ႈၶေႃႈၼိုင်ႈ ၶေႃႈၵႂၢမ်းဢၼ်ပိူၼ်ႈလၢတ်ႈဝႃႈ လၢတ်ႈတႄႉငၢႆႈဢိူဝ်ႈ ပေႃးႁဵတ်းယၢပ်ႇ ဢၼ်ဝႃႈၼၼ်ႉ ဢမ်ႇလီလၢတ်ႈလႃးလႃး၊ ဢမ်ႇလီလၢတ်ႈလႃးလႃး ၵႂၢမ်းၶေႃႈၼႆႉ။ ၵူၼ်းၸိူဝ်းၼႆႉ ၶဝ်လၢတ်ႈငၢႆႈ ၶဝ်ဢမ်ႇဝူၼ်ႉ၊ ၶဝ်ပဵၼ်ၵူၼ်းလၢတ်ႈငၢႆႈၵူၺ်း ၶဝ်ဢမ်ႇဝူၼ်ႉ။ ပေႃးပဵၼ်ၵူၼ်းဝူၼ်ႉလီလီၼႆ ၶဝ်ဢမ်ႇလၢတ်ႈၵႂၢမ်းၶေႃႈၼႆႉ။ ၶဝ်လူဝ်ႇလႆႈလၢတ်ႈဝႃႈ ပေႃးမီးၶေႃႈလၢတ်ႈ ၵေႃႈႁူႉတေလႆႈမီးၶေႃႈႁဵတ်း။ ပေႃးမီးၶေႃႈလၢတ်ႈ ၼႃႈ ၶေႃႈႁဵတ်းမၼ်းၼၼ်ႉ ႁဝ်းတေလႆႈႁႃ၊ တေႁဵတ်းႁိုဝ်ႁႂ်ႈႁဵတ်းလႆႈ၊ တေႁဵတ်းႁိုဝ်ႁႂ်ႈငၢႆႈ ႁဝ်းတေလႆႈႁႃသဵၼ်ႈတၢင်းဢၼ်ၼၼ်ႉ။ ပေႃးႁဝ်းႁႃၵေႃႉလဵဝ်ဢမ်ႇႁၼ် ႁႂ်ႈႁူမ်ႈၵၼ်လၢႆၵေႃႉသေႁႃ ႁဝ်းတေႁႃႁၼ်သဵၼ်ႈတၢင်းမၼ်း။ ပေႃးႁဝ်းႁဵတ်းၵေႃႉလဵဝ်ဢမ်ႇလႆႈ ႁဝ်းၵေႃႈႁူမ်ႈၵၼ်လၢႆလၢႆၵေႃႉသေႁဵတ်း မၼ်းၵေႃႈတေလႆႈ။ ပေႃးႁဝ်းႁဵတ်းၵေႃႉလဵဝ်ဢမ်ႇငၢႆႈ ႁဝ်းၵေႃႈႁူမ်ႈၵၼ်လၢႆလၢႆၵေႃႉသေႁဵတ်း မၼ်းပဵၼ်လွင်ႈငၢႆႈၶိုၼ်ႈမႃးၵမ်းလဵဝ်ဢႃႉၼႃႇ။ ပဵၼ်လွင်ႈငၢႆႈ ငၢႆႈၵူႈမဵဝ်း ႁဵတ်းသင်ၵေႃႈငၢႆႈ ၼႆၶေႃႈၼိုင်ႈ။ ယဝ်ႉၵေႃႈ ႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်း။ ႁဝ်းတေႁဵတ်း ဢမ်ႇႁဵတ်း မီးတီႈႁဝ်း။ တူဝ်ၼပ်ႉ 3663 ၼႆႉ မၼ်းပဵၼ်တူဝ်ၼပ်ႉၵူၼ်းၶတ်းၸႂ် ဝူၼ်ႉတႃႇၶိုၼ်ႈယႂ်ႇမႂ်ႇသုင် ဝူၼ်ႉတႃႇတေလႆႈၵျႃႉလိူဝ်ၵဝ်ႇ လီတွၼ်းလိူဝ်ၵဝ်ႇ။ ၼႃႈၵၢၼ်ၸဝ်ႈၵဝ်ႇၼႆႉ ႁဵတ်းယူႇၼႆႉ ထတ်းသၢင်ယူႇတႃႇသေႇ ၵျႃႉယဝ်ႉႁႃႉ ပေႃးယဝ်ႉႁႃႉ ၶႅမ်ႉယဝ်ႉႁႃႉ။ တူဝ်ၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇ ၵူၺ်းၵႃႈ ၸဝ်ႈၵဝ်ႇၼႆႉ ပဵၼ်ၵူၼ်းထတ်းသၢင်မၼ်းၶိုၼ်းတႃႇသေႇ ၵူႈဝၼ်းၼႃႇ။ ၵၢင်ဝၼ်းႁဵတ်းၵၢၼ် ၵၢင်ၶမ်ႈမႃးထတ်းသၢင်တူၺ်း ဝူၼ်ႉတူၺ်း ၸဵၼ်းၸႃးတူၺ်း လႆႈဝႃႈပဵၼ်ၵူၼ်းထတ်းသၢင်ၼႃႈၵၢၼ်ၸဝ်ႈၵဝ်ႇတႃႇသေႇ။ လီယဝ်ႉႁႃႉ ၶႅမ်ႉယဝ်ႉႁႃႉ ၼႃႇ ပေႃးဢမ်ႇပႆႇၶႅမ်ႉ လီယဝ်ႉႁႃႉ ၶႅမ်ႉယဝ်ႉႁႃႉ ၸိူင်ႉၼႆ ပေႃးဢမ်ႇပႆႇၶႅမ်ႉၵေႃႈ ႁဵတ်းႁႂ်ႈၶႅမ်ႉ။ ၶႅမ်ႉယဝ်ႉႁႃႉ ၵႃႈၼႆႉ ပေႃးယဝ်ႉႁႃႉ ဢမ်ႇပႆႇပေႃး။ ၵူၼ်းၵျႃႉဢၼ်ဝႃႈၼၼ်ႉ ၶဝ်ႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ဢေႃႈ။ ၶဝ်ဢမ်ႇယဝ်ႉမဵဝ်းလဵဝ် ၶဝ်ဢမ်ႇႁဵတ်းမဵဝ်းလဵဝ် ၶဝ်ဢမ်ႇၸူးလေႃႇ လႆႈမဵဝ်းလဵဝ်ၵူၺ်း လႆႈမႃးတၢင်းလဵဝ်ၵူၺ်း ၶဝ်ဢမ်ႇၸူး။ ၶဝ်တေႁႃလၢႆၽၢႆႇလၢႆတၢင်းဢေႃႈ လၢႆးလႆႈၼႆႉ လၢႆးတႃႇတေလႆႈငိုၼ်းမႃးၼႆႉ ၶဝ်ဝူၼ်ႉတႃႇသေႇ တႃႇတေလႆႈမႃး လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ။ ၵူၼ်းၸႂ်ႉတူဝ်ၼပ်ႉ 36 ၼႆႉ 3663 ၼႆႉ ပဵၼ်ၵူၼ်းၶတ်းၸႂ် တႃႇတေမီးငိုၼ်း လၢႆႁူးလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် တႃႇတေလႆႈမႃး လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ။ ၶဝ်ပဵၼ်ၵူၼ်းၶတ်းၸႂ် တႃႇၶိုၼ်ႈယႂ်ႇမႂ်ႇသုင်ၸဝ်ႈၵဝ်ႇ တႃႇတူဝ်းတွၼ်းၸဝ်ႈၵဝ်ႇ တႃႇမၢၵ်ႈမီးၸဝ်ႈၵဝ်ႇ တႃႇပၢႆးယူႇလီၸဝ်ႈၵဝ်ႇ တႃႇတူဝ်ၸဝ်ႈၵဝ်ႇယူႇလွတ်ႈ တႃႇတူဝ်ၸဝ်ႈၵဝ်ႇ လႆႈလီယဝ်ႉလီထႅင်ႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ ၵတ်ႉယဝ်ႉၵတ်ႉထႅင်ႈ ၶႅၼ်ႇယဝ်ႉၶႅၼ်ႇထႅင်ႈ ဝႃႈ ၶဝ်ပဵၼ်ၵူၼ်းၶတ်းၸႂ်တႃႇသေႇၼႃႇ 36 ၼႆႉၼႃႇ။ ၵူၺ်းၵႃႈ 36 ၼႆႉ ပေႃးမၼ်းၵႂႃႇယူႇၼႂ်းလုၵ်ႈဢွၼ်ႇ ပေႃးၼႆၵေႃႈ လုၵ်ႈဢွၼ်ႇၵေႃႉၼၼ်ႉ တေပဵၼ်ၵူၼ်း ပိူၼ်ႈႁွင်ႉသင် ၵမ်းၼႃႇ ဝူၼ်ႉၵမ်း 3663 ၼႆႉ ပေႃးၵႂႃႇယူႇၼႂ်းလုၵ်ႈဢွၼ်ႇၵေႃႈ တေပဵၼ်လုၵ်ႈဢွၼ်ႇတီႈ ပရိယေႇမႃႇယႃႇၼမ်ၼႃႇ ႁဵတ်းၼႆၵႃႈၼေႃႈ။ ပေႃးပဵၼ်ၼႂ်းလုၵ်ႈဢွၼ်ႇၵေႃႈ တႄႇဝႃႈ ပေႃးၵႂႃႇယူႇၼႂ်းၵူၼ်းလူင် ပေႃးၼႆတႄႉ ၶႅမ်ႉထူၼ်ႈဢႃႉ။ ပေႃးဝႃႈၵူၼ်းလူင်ၼႆႉ မၼ်းဝူၼ်ႉတႃႇၶိုၼ်ႈယႂ်ႇမႂ်ႇသုင်၊ ၵူၼ်းလူင်ၼႆႉ မၼ်းဝူၼ်ႉတႃႇပူၵ်းပွင်ၼႃႈၵၢၼ် တေၶိုၼ်ႈယႂ်ႇမႂ်ႇသုင်။ ဢမ်ႇဝႃႈၵၢၼ်သင် ဢမ်ႇဝႃႈၵၢၼ်မဵဝ်းလႂ် ပၢႆးဝူၼ်ႉမၼ်းၵႂႃႇ တွၼ်ႈတႃႇပူၵ်းပွင် ၽဝၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇ မီးလွင်ႈၶိုၼ်ႈယႂ်ႇမႂ်ႇသုင်ၵူၺ်း။ ပေႃးပဵၼ်တီႈၵူၼ်းလူင်တႄႉ ၶႅမ်ႉထူၼ်ႈ။ ၵွပ်ႈပိူဝ်ႈၼၼ် တူဝ်ၼပ်ႉ 36 ၼႆႉ ပေႃႈမႄႈပီႈၼွင်ႉၶဝ် ထွမ်ႇတူၺ်း ဢထိပ်ႉပႄႇႁေၵေႃႈ တေၵျိူၵ်ႈၵူႈၵေႃႉ။ ယဝ်ႉၵေႃႈ တူဝ်ၶႃႈၵေႃႈၵျိူၵ်ႈၼႃႇ၊ တူဝ်ၶႃႈၵေႃႈၵျိူၵ်ႈတႄႉတႄႉ။ 36 ၵမ်းၼႆႉသမ်ႉ 69၊ 69 ၼႆႉသမ်ႉ ပဵၼ်ၵူၼ်းႁၢင်ႈၶိူင်ႈႁၢင်ႈၽၢင် သေႇၶျႃႇၶႅမ်ႉလႅပ်ႈ၊ ပဵၼ်ၵူၼ်းႁၢင်ႈၶိူင်ႈႁၢင်ႈၽၢင် သေႇၶျႃႇၶႅမ်ႉလႅပ်ႈၼႃႇ။ သမ်ႉပေႃးဝႃႈ ယူႇၼႂ်းၵၢၼ်ငၢၼ်းၵေႃႈယဝ်ႉ၊ ၵႂႃႇပွႆးၵေႃႈယဝ်ႉ၊ ၵႂႃႇႁႃၵူၼ်းလူင်ၵေႃႈယဝ်ႉ၊ ၵႂႃႇဝႆႈမုၼ်ၸဝ်ႈၵေႃႈယဝ်ႉ၊ ၵႂႃႇၶိုၼ်ႈၵျွင်းၵေႃႈယဝ်ႉ၊ ႁဵတ်းၵၢၼ်ယူႇတီႈႁိူၼ်းၵေႃႈယဝ်ႉ၊ ယူႇၵေႃႉလဵဝ်ႁင်းၵူၺ်းၸဝ်ႈၵဝ်ႇၵေႃႈယဝ်ႉ၊ တိုၼ်းမၼ်းပဵၼ်ၼၼ်တႃႇသေႇၼႃႇ၊ တိုၼ်းမၼ်းပဵၼ်ၼၼ်တႃႇသေႇ။ 69 ၼႆႉ မၼ်းဢမ်ႇမီးဝႃႈ ပေႃးၵႂႃႇပွႆး ၸင်ႇၵွႆႈႁဵတ်းႁၢင်ႈၶိူင်ႈၵႃႈ၊ ပေႃးၵႂႃႇၶိုၼ်ႈၵျွင်း ၸင်ႇၵွႆႈႁဵတ်းႁၢင်ႈၵႃႈ၊ ပေႃးၵႂႃႇၵႄႈ ပိူၼ်ႈၸင်ႇၵွႆႈႁဵတ်းႁၢင်ႈၵႃႈ၊ ပေႃးလူဝ်ႇၶဝ်ႈၵႄႈဢွၵ်ႇၵၢင် ပိူၼ်ႈၸင်ႇၵွႆႈပုတ်ႈၶူဝ်းမႂ်ႇၵႃႈၼႆ မၼ်းၸႂ်ႈၼႃႇ။ ၵူၼ်းမီးႁူၵ်းၵဝ်ႈၼႆႉတႄႉ ယူႇတီႈလႂ် ၶၢဝ်းယၢမ်းလႂ် ၵႂႃႇတီႈလႂ် ၼႃႈၵၢၼ်သင် ဢၼ်ဝႃႈၼၼ်ႉ တူဝ်မၼ်းၼႆႉ မၼ်းတူၺ်းဝႆႉဢွၼ်တၢင်းတႃႇသေႇ။ ဢၼ်ၼႆႉပဵၼ်ႁူၵ်းၵဝ်ႈၼႃႇ။ ႁူၵ်းၵဝ်ႈၼႆႉ မၼ်းတူၺ်းတူဝ်ၵဝ်ႇ ႁႂ်ႈမၼ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈ။ လႄႈ ၶႅမ်ႉလႅပ်ႈၼႃႈတႃ သင်ႇထုၵ်ႇသင်ႇတေႃႇ မၼ်းၵၢႆႇၼႃႈ ဢမ်ႇၵၢႆႇတႃၽႂ် ဢမ်ႇသုၵ်ႉသၵ်ႉတႃၽႂ်ၼႃႇ။ မၼ်းမေႃႁၢင်ႈၶိူင်ႈ မၼ်းမေႃႁဵတ်းႁၢင်ႈ မၼ်းမေႃၼုင်ႈမေႃဝႆ မေႃယူႇမေႃသဝ်း လူၺ်ႈဢၵျၢင်ႉတၢင်းယၢမ်ႈၶွင်မၼ်း။ 96 69 ၼႆႉပဵၼ်ၸိူင်ႉၼၼ်။ မၼ်းၸႂ်ႈဝႃႈၼုင်ႈၶူဝ်းၵႃႈယႂ်ႇ မၼ်းၵေႃႈဢမ်ႇၸႂ်ႈၵႃႈယႂ်ႇၵေႃႈ ၵူၺ်းၵႃႈၼုင်ႈၶူဝ်းမႂ်ႇဝႆႉတႃႇသေႇ။ ၶူဝ်းၼၼ်ႉလီၼႃႇႁႃႉၼႆၵေႃႈဢမ်ႇလီၵေႃႈ မၼ်းပဵၼ်ၶူဝ်းၸိူင်ႉပိူၼ်ႈၵူၺ်း ၵူၺ်းၵႃႈလွႆးမႂ်ႇတႃႇသေႇ လိတ်ႉမႂ်ႇတႃႇသေႇ ၼုင်ႈၶႅမ်ႉတႃႇသေႇ။ ၶမ်းမၼ်းၼမ်ၼႃႇႁႃႉၼႆၵေႃႈ မၼ်းၵေႃႈဢမ်ႇသႂ်ႇၵေႃႈ ၶမ်းၵေႃႈဢမ်ႇသႂ်ႇ။ ၼႃႇယိင်းၵႃႈၼႃႇႁႃႉၼႆၵေႃႈ ၼႃႇလီၵေႃႈမၼ်းတိုၼ်းၵေႃႈၼႃႇ။ မၼ်းၵေႃႈပဵၼ်ၵူၼ်းယူဝ်းယူဝ်း တႄႇဝႃႈ ယူႇတူဝ် သေၶျွင်ႉသေၶျႃႇတႃႇသေႇ ၼႆႉပဵၼ် 69 ၼႃႇ။ ႁႃငိုၼ်းၵေႃႈလႅတ်း ယူႇသဝ်းၵေႃႈသင်ႇထုၵ်ႇသင်ႇတေႃႇတႃႇသေႇ သေၶျွင်ႉသေၶျႃႇတႃႇသေႇ ဢၼ်ၼႆႉပဵၼ် 69။ ၵမ်းၼႆႉသမ်ႉမႃးထိုင် 95။ 95 ၼႆႉသမ်ႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်ထမ်းတြႃး ၽဵင်ႇပဵင်း ဢမ်ႇၸႂ်ၵူတ်ႉတေႃႇပိူၼ်ႈၼႃႇ ဢမ်ႇၸႂ်ၵူတ်ႉတေႃႇပိူၼ်ႈ။ ပိူၼ်ႈလႆႈလီၵေႃႈၸူမ်းၸွမ်း ပိူၼ်ႈလႆႈၶိုၼ်ႈယႂ်ႇၵေႃႈၸူမ်းၸွမ်း ပိူၼ်ႈတုၵ်ႉၶၵေႃႈၵႂႃႇၸွႆႈ ပိူၼ်ႈႁိူဝ်ႉ ပိူၼ်ႈယၢပ်ႇၵေႃႈႁူႉၸၵ်းဢဵတ်းလူ ပိူၼ်ႈဢမ်ႇလႆႈၵိၼ်ၵေႃႈႁႃလဵင်ႉ ဢၼ်လႂ်ၸွႆႈလႆႈ ၶဝ်ႈၸွႆႈၶဝ်ႈထႅမ် ဢၼ်လႂ်ပွင်ပဵၼ်လႆႈ ယိုၼ်ႈမိုဝ်းၶဝ်ႈၸွႆႈ။ ၶဝ်ပဵၼ်ၵူၼ်းမီးၸႂ်ထမ်းတြႃးၽဵင်ႇပဵင်းၼႃႇ 95 ၼႆႉ။ ယွၼ်ႉပိူဝ်ႈၶဝ်မီးၸႂ်ထမ်းတြႃးၽဵင်ႇပဵင်းလႄႈ ၶဝ်ၵေႃႈၵႆႉလႆႈတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ဢမ်ႇၼၼ်ၵေႃႈ ၵႆႉလႆႈလၢပ်ႈ ပဵၼ်ၵွၼ်ႈပဵၼ်ၵမ်း။ ၵူၼ်းၸႂ်ႉ 95 ၼႆႉသမ်ႉ ၶဝ်မေႃပွႆႇဝၢင်း ၶႂၢင်းလွတ်ႈ ၶဝ်ဢမ်ႇပႅင်းၸင်းၽႂ် ၶဝ်ဢမ်ႇမီးပတိၶၢတ်ႈတီႈၽႂ် ထူပ်းၺႃးၸိူင်ႉႁိုဝ်ၵေႃႈယဝ်ႉ ၶဝ်တေဝူၼ်ႉဝႃႈ ဢၼ်ၼႆႉပဵၼ်မိူဝ်ႈၼႆႉၵူၺ်း မိူဝ်ႈၽုၵ်ႈမႃးမၼ်းပဵၼ်ယဝ်ႉ။ ထူပ်းၺႃးၸိူင်ႉႁိုဝ်ၵေႃႈယဝ်ႉ ၶဝ်တေလၢတ်ႈဝႃႈ ဢိူဝ်ႈ ၼႆႉပဵၼ်တူဝ်လဵဝ်ၵူၺ်း ၵမ်းၵေႃႈပူၼ်ႉၵႂႃႇယဝ်ႉ။ မၼ်းမိူၼ်ၵူၼ်းၺႃးၽူၼ်လူင် ႁဝ်းတိုၵ်ႉၵႂႃႇၼႂ်းထိူၼ်ႇၼႂ်းၶိူဝ်း ၵႂႃႇၺႃးၽူၼ်လူင်ယႂ်ႇယႂ်ႇ သမ်ႉပေႃးဢမ်ႇၸၢင်ႈမိုၼ်းႁူမိုၼ်းတႃ ၽူၼ်ယႂ်ႇၼႃႇ မၼ်းၵေႃႈဢမ်ႇတၵ်ႉသဵင် မၼ်းၵေႃႈဢမ်ႇလႃႇ မၼ်းၵေႃႈဝႃႈ ဢိူဝ်ႈ ပေႃးၽူၼ်ႁိူတ်ႇယဝ်ႉ တွင်ႉၽႃႉတေၸိုၼ်ႈသႂ် ပေႃးဝၢႆးၽူၼ်ႁိူတ်ႇယဝ်ႉ တွင်ႉၽႃႉတေၸိုၼ်ႈသႂ်ၵူၺ်း မၼ်းၵေႃႈဢမ်ႇဝႃႈသင်။ ၼႆႉ ၵူၼ်းမေႃပွႆႇဝၢင်း သဵၼ်ႈတၢင်းဢုင်ႇၼႃႇ မၼ်းၵေႃႈဢမ်ႇလႃႇ မၼ်းၵေႃႈဝႃႈ ဢိူဝ်ႈ ၶၢဝ်းမၼ်း မိူဝ်ႈၼႆႉမၼ်းဢုင်ႇ မိူဝ်ႈၽုၵ်ႈမၼ်းတေႁႅင်ႈ၊ လိူၼ်ၼႆႉမၼ်းပိုဝ်ႉ မိူဝ်ႈလိူၼ်တေမႃးမၼ်းတေႁႅင်ႈ။ မၼ်းမေႃပွႆႇဝၢင်း ၶႂၢင်းလွတ်ႈလႆႈ မၼ်းဢမ်ႇၼႄး မၼ်းဢမ်ႇသႄႉၼႃႇ။ ၽူၼ်ၶႂ်ႈမႃးၵေႃႈမႃး မၼ်းပဵၼ်သၽႃႇဝၶွင်မၼ်း၊ လႅတ်ႇၶႂ်ႈမႆႈၵေႃႈမႆႈ မၼ်းပဵၼ်သၽႃႇဝၶွင်မၼ်း။ မိူဝ်ႈလဵဝ်လႅတ်ႇမႆႈၼႃႇ လႅတ်ႇၼႆႉမႆႈၼႃႇ ၼႆမၼ်းထႃႉသေပွၵ်ႈ မၼ်းဢမ်ႇလႃႇ။ ၶႂ်ႈလႅတ်ႇၵေႃႈလႅတ်ႇ မၼ်းၵေႃႈဝႃႈ ဢိူဝ်ႈ မိူဝ်ႈၼႆႉလႅတ်ႇလီ ၶႅမ်ႉၼႃႇ။ ပေႃးမိူဝ်ႈၽုၵ်ႈၽူၼ်မႃးၵေႃႈ ဢိူဝ်ႈ မိူဝ်ႈၼႆႉၽူၼ်ၶႅမ်ႉၼႃႇ။ မၼ်းမေႃလၢတ်ႈၸွမ်းသၽႃႇဝ ၽိင်ႈၽႃႉၽူၼ်လူမ်း မၼ်းဢမ်ႇသႄႉ မၼ်းဢမ်ႇၼႄး။ ၵူၼ်းမၢင်ၵေႃႉ ပေႃးဝႃႈဢမ်ႇမီးၵဝ်ႈႁႃႈၼႆ မၼ်းတေလႃႇၼႃႇ။ မၢင်ၵေႃႉၵေႃႈလႃႇဝႃႈ ၽူၼ်ၼႆႉၵေႃႈ လိူၵ်ႈလိူၵ်ႈမႃးတူၵ်း မိူဝ်ႈၶႃႈႁဵတ်းၵၢၼ် မိူဝ်ႈၶႃႈတၢၵ်ႇၶဝ်ႈ မိူဝ်ႈၶႃႈတၢၵ်ႇၶူဝ်း ၽူၼ်ၸိူဝ်းၼႆႉ လိူၵ်ႈလိူၵ်ႈမႃးတူၵ်း ၸႅင်ႈပွင်ႇၽူၼ်ၵေႃႈမီးၼႃႇ ပေႃးဢမ်ႇမီးၵဝ်ႈႁႃႈ။ ပေႃးမီးတူဝ်ၼပ်ႉၵဝ်ႈႁႃႈ ယူႇၼႂ်းမၢႆၸၢၵ်ႈလၢတ်ႈၼႆႉ မၼ်းပွင်ႇၶႃႈ မၼ်းပွင်ႇ မၼ်းလႃႇ မၼ်းထႃႉ မၼ်းၼႄး ၼႃႇၶႃႈ။ လႅတ်ႇမႃးၵေႃႈ ၶႅမ်ႉၼႃႇ မိူဝ်ႈၼႆႉ လႅတ်ႇသမ်ႉပေႃးပၢင်ႇသိူင်ႇႁိူင်း ၼႃႇ မၼ်းၵေႃႈလၢတ်ႈယွင်ႈယေႃးႁေ ပေႃးၽူၼ်မႃး မၼ်းၵေႃႈ ၽူၼ်ၶႅမ်ႉၼႃႇ ၵတ်းယဵၼ်လီယဵၼ် ၵတ်းလီယဵၼ်လီ မၼ်းၵေႃႈဢမ်ႇထႃႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ၸိူင်ႉၼႆၵေႃႈ မိူဝ်ႈၽုၵ်ႈမၼ်းပဵၼ်ၼႆလူး မၼ်းပဵၼ်ဢုတႃႇသေႇ မၼ်းပဵၼ်ၵူၼ်းႁူႉဝႃႈ ဢီႈသင်ၵေႃႈယဝ်ႉ မၼ်းမီးဢၼ်ပဵၼ်တႃႇသေႇ မၼ်းတေမီးၶၢဝ်းၽူၼ် ၶၢဝ်းလႅတ်ႇ မၼ်းတေမီးၶၢဝ်းၵတ်း မီးၶၢဝ်းမႆႈ မၼ်းပဵၼ်ယႃႇသီႇဢုတုၶွင်မၼ်း။ ၵူၼ်းၸႂ်ႉတူဝ်ၼပ်ႉၵဝ်ႈႁႃႈၼႆႉ ၶဝ်ဢမ်ႇထႃႉ ၶဝ်ဢမ်ႇၼႄး ၶဝ်ဢမ်ႇပွင်ႇ ၶဝ်ဢမ်ႇလႃႇ။ ၵူၺ်းၵႃႈ ၵူၼ်းဢၼ်ဢမ်ႇမီးတူဝ်ႁႃႈၼႆႉ ဢၼ်လႂ်ဢမ်ႇထုၵ်ႇၸႂ် ၶဝ်ၵေႃႈလႃႇ၊ ဢၼ်လႂ်ဢမ်ႇမိူၼ်ၸႂ် ၶဝ်ၵေႃႈၼႄး၊ ဢၼ်လႂ်ဢမ်ႇလႆႈၼင်ႇၸႂ် ၶဝ်ၵေႃႈၸႂ်လမ် ၼၼ်ႉၼႃႇ ၵူၼ်းတီႈဢမ်ႇမီးၵဝ်ႈႁႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵဝ်ႈႁႃႈၼႆႉ ပဵၼ်တူဝ်ၼပ်ႉတြႃးၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈ ယဝ်ႉၵေႃႈ မေႃပွႆႇဝၢင်းၶႂၢင်းလွတ်ႈပၼ် လွင်ႈၵိတ်ႇၶႂၢင်တင်းလၢႆ ၶဝ်ဢမ်ႇဢဝ်မႃးၼႄး ၶဝ်ဢမ်ႇဢဝ်မႃးသႄႉ ၶဝ်ၵူၺ်းလၢတ်ႈဝႃႈ မိူဝ်ႈၼႆႉ လႆႈထူပ်းၽၢၼ်ၸိူင်ႉၼႆ မိူဝ်ႈၽုၵ်ႈတေလီၵူၺ်းၵႃႈ ၶဝ်ပဵၼ်ၵူၼ်းၸိူင်ႉၼၼ်။ တူဝ်ၼပ်ႉ 3695၊ 5936 ပဵၼ်တူဝ်ၼပ်ႉ ၵူၼ်းၶတ်းၸႂ် တႃႇၼႃႈၵၢၼ်ၶိုၼ်ႈယႂ်ႇ။ ဢမ်ႇဝႃႈၼႃႈၵၢၼ်ၸဝ်ႈၵဝ်ႇၼၼ်ႉ ႁဵတ်းၼႃးၵေႃႈလီ ႁဵတ်းသူၼ်ၵေႃႈလီ ႁဵတ်းႁႆႈၵေႃႈလီ ၵႃႉၶၢႆၵေႃႈလီ ႁဵတ်းသင်ၵေႃႈ မၼ်းႁဵတ်းမီးပၵ်းမီးပိူင် ႁႂ်ႈမၼ်းၶႅမ်ႉလႅပ်ႈလႄႈ ၶိုၼ်ႈယႂ်ႇ တူဝ်းတွၼ်း ၵျႃႉလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ တူဝ်းတွၼ်းလိူဝ်ၵဝ်ႇ မၼ်းပဵၼ်ၸိူင်ႉၼၼ်။ လိူဝ်သေဝႃႈ လၢႆးလႆႈ ဢၼ်လၵ်းလၵ်း မၼ်းမီးယူႇဢၼ်ၼိုင်ႈ ၵူၺ်းၵႃႈ မၼ်းဢမ်ႇၵိုတ်းဢမ်ႇသဝ်း မၼ်းဝူၼ်ႉႁႃသဵၼ်ႈတၢင်း တႃႇတေလႆႈငိုၼ်းမႃးသွင်တၢင်း ပေႃးလႆႈသွင်တၢင်း မၼ်းသမ်ႉဝူၼ်ႉတႃႇတေလႆႈသၢမ်တၢင်း တႃႇတေလႆႈငိုၼ်းမႃး လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉ မၼ်းၸဵၼ်းၸႃးဝူၼ်ႉ တေႁဵတ်းႁိုဝ် လၢႆးႁဵတ်းမၼ်း မၼ်းႁႃဢဝ်တႃႇသေႇ။ ၼႆႉပဵၼ်တူဝ်ၼပ်ႉ 3695။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈပဵၼ်ၵူၼ်း ၸိူင်ႉၼင်ႇ ပေႃႈသြႃႇမိူင်းလီ တၢင်ႇလၢတ်ႈၵေႃႈ ၵႂႃႇႁႃမႃးၸႂ်ႉၶႃႈ။ သွင်ထႅဝ်ၼႆႉ မိူၼ်ၵၼ်ၶႃႈ၊ ဢထိပ်ႉပႄႇမၼ်းမိူၼ်ၵၼ်။ ၵူၺ်းၵႃႈ ဢၼ်တၢင်းၼိူဝ်ၼၼ်ႉ 3695၊ 95 မႃးၵွၼ်ႇၼႃႇ၊ 95 ၼႆႉ ဢၼ်လီမႃးၵွၼ်ႇ။ တေပေႃးၽႂ်ၸႂ်ႉၵေႃႈ ပေႃးသႂ်ႇၵၢတ်ႉၽူင်းမိူဝ်ႈၼႆႉ ပေႃးသႂ်ႇသိမ်းၵၢတ်ႉမိူဝ်ႈၼႆႉၵေႃႈ တေႁၼ်ဢၵျူဝ်းမိူဝ်ႈၼႆႉၵေႃႈ ၸႂ်လီၼႃႇ။ 95 ၼႆႉ တေမႃးဢွၼ်တၢင်း ၼႆႉဢၼ်ထီႉၼိုင်ႈ။ ဢၼ်ထီႉသွင်သမ်ႉ 5963 ၼႆႉသမ်ႉ ပေႃးဝႃႈ ဝၼ်းထီႉ 1 ႁဝ်းသႂ်ႇ 63 တေမႃးဢွၼ်တၢင်း ၽွၼ်းလီမၼ်းတေလႆႈႁၵ်း 63၊ 63 ၼႆႉ လႆႈၵျေႃႇၸႂ်သိူဝ်းၸႂ် တၢင်းႁၵ်ႉလီ မီးငိုၼ်းမီးၶမ်း လႆႈငိုၼ်းငၢႆႈ လႆႈမႃးၵမ်းလဵဝ်။ တူဝ်ၼပ်ႉၼႆႉ မၢင်ၵေႃႉထၢမ်ဝႃႈ ပေႃးသႂ်ႇယဝ်ႉ ၸွင်ႇႁၼ်ဢၵျူဝ်းၵမ်းလဵဝ်ႁႃႉၼႆ မၼ်းမိူၼ်ၵၼ် ၵူၼ်းၵေႃႉလႄႈၵေႃႉ။ ပေႃးပဵၼ်ၵူၼ်းမီးၵုသူဝ်ႇၵၢမ်ႇ ပေႃးပဵၼ်ၵူၼ်းဝႆႈၽြႃးတႃႇသေႇ ပေႃးပဵၼ်ၵူၼ်းတီႈၼပ်ႉမၢၵ်ႇတႃႇသေႇ ဝႆႈၽြႃးတႃႇသေႇ ၵူၼ်းႁဵတ်းတၢင်းလီၼႆႉ သႂ်ႇမိူဝ်ႈၼႆႉ ႁၼ်ဢၵျူဝ်းမၼ်းမိူဝ်ႈၼႆႉၵမ်းလဵဝ်။ ပေႃးဝႃႈၶဝ်မီးၵုသူဝ်ႇ ၼႂ်းၵၢမ်ႇဢၼ်တီႈၶဝ်ႁဵတ်းၼၼ်ႉ ၵၢမ်ႇဢၼ်ဝႃႈၼၼ်ႉပဵၼ်ၵၢၼ် ၵၢၼ်ဢၼ်ၶဝ်ႁဵတ်း ၵၢၼ်ၵုသူဝ်ႇၼႆႉၼမ်။ ပေႃးၶဝ်ဢဝ်မၢႆၽူင်းမႃးသႂ်ႇ မၢႆသိမ်းထူဝ်းရသပ်းမႃးသႂ်ႇၼႆႉ ႁၼ်ဢၵျူဝ်းၵမ်းလဵဝ်။ ဢၼ်ၼႆႉ ပေႃးပဵၼ်ၵူၼ်းမီးၵုသူဝ်ႇ။ ပေႃးပဵၼ်ၵူၼ်းယၢမ်ႈဢဝ်တၢႆဝူဝ်းၵႂၢႆး သတ်းလဵၵ်ႉသတ်းယႂ်ႇၼမ်ၼႃႇၵေႃႈ ၼၢၼ်းႁၼ်ၼႃႇ ၼၢၼ်းႁၼ်ၼႃႇၸူဝ်း။ ၵူၺ်းၵႃႈ တေႁၼ်ၵူႈၵေႃႉ တေႁၼ်ဢၵျူဝ်းၵူႈၵေႃႉ တေပဵၼ်ၼင်ႇၼႂ်းတူဝ်ၼပ်ႉၵူႈၵေႃႉ မၼ်းတေၼၢၼ်းပဵၼ် မွၵ်ႈၵႃႈႁိုဝ်ဢႃႈ မၼ်းတေၼၢၼ်းပဵၼ်။ မၼ်းယူႇတီႈတူဝ်ၸဝ်ႈၵဝ်ႇၼႆႉ ၸွင်ႇႁဵတ်းတၢင်းလီ ၸွင်ႇဝႆႈၽြႃး ၸွင်ႇၼပ်ႉမၢၵ်ႇ ၸွင်ႇၼင်ႈသမႃႇထိ ၸွင်ႇလွင်းသွမ်း ၸိူဝ်းၼႆႉၶႃႈ။ ၵုသူဝ်ႇတၢင်းလီၸိူဝ်းၼႆႉ ၸွင်ႇၸဝ်ႈၵဝ်ႇႁဵတ်း ပေႃးႁဵတ်းပေႃးၼႆၵေႃႈ ႁၼ်ဢၵျူဝ်းဝႆး ၼႃႇ ႁၼ်ဢၵျူဝ်းဝႆး။ ပေႃးမီးဝူတ်ႈၵေႃႈ ၼၢၼ်းႁၼ်၊ ပေႃးမီးၵုသူဝ်ႇၼမ်ၵေႃႈ ၸဵဝ်းႁၼ်။ မိူဝ်ႈၵၢင်ၼႂ်ၸဝ်ႉ ၼႃႇ လွင်ႈတူဝ်ၼပ်ႉၼႆႉ ၶႃႈတေလၢတ်ႈၵႂႃႇ တူဝ်ၼပ်ႉ 3695 ၼႆႉ ၶႃႈတေလၢတ်ႈၵႂႃႇၵႃႈၼႆႉၵေႃႈ တေပွင်ႇၸႂ်ၶႃႈၼေႃႈ။ သိုပ်ႇသေၼႆႉ ၶႃႈတေသိုပ်ႇ မိူဝ်ႈၵၢင်ၼႂ်ၼႆႉ မီးပီႈၼွင်ႉယွၼ်းမႃး ပိူၼ်ႈယူႇၼႂ်းမိူင်းတႆး ယူႇၼႂ်းမိူင်းတႆး ၶဝ်သမ်ႉၽုၺ်ႇလၢၼ်ႉၶၢႆမၢႆၽူင်းၼႆၶႃႈဝႃႈ ၶဝ်ၶၢႆၵၢတ်ႉၽူင်း တီႈမိူင်းတႆး။ ၶဝ်ဝႃႈ ႁႂ်ႈလုင်းသြႃႇဢွၵ်ႇလၢႆးၵၢၼ် တႄႇမိူဝ်ႈၵၢင်ၼႂ်ၸဝ်ႉဢႃႉ လုင်းသြႃႇၵေႃႈဝႃႈ တေဢွၵ်ႇပၼ်ၵၢင်ၼႂ်ၸဝ်ႉ ၵူၺ်းၵႃႈ ၶႅၵ်ႇမႃးၼမ် လႆႈႁပ်ႉၶႅၵ်ႇႁေလႄႈ တၼ်း။ မိူဝ်ႈလဵဝ်ၼႆႉ ပေႃႈသြႃႇတေမႃးသိုပ်ႇလၢတ်ႈပၼ် ဢၼ်တီႈၵူၼ်းၼႂ်းမိူင်းတႆးႁဝ်းယွၼ်းမႃး ႁႂ်ႈလၢတ်ႈပၼ် ၶဝ်ပဵၼ်ၵူၼ်းၶၢႆၵၢတ်ႉၽူင်း တီႈၼႂ်းမိူင်းတႆးဝဵင်းၼိုင်ႈႁေလႄႈ လုင်းသြႃႇတႅမ်ႈဝႆႉယဝ်ႉၼႆႉ ပဵၼ်ၸိူင်ႉၼႆဝႆႉ။ ၶဝ်ၶႂ်ႈႁူႉဝႃႈ ၼႂ်းၸဵတ်းတူဝ်လင်ၼႆဝႃႈ ၼႂ်းၸဵတ်းတူဝ်လင် ၼႂ်းၸဵတ်းတူဝ်လင် ၼႂ်းပႅတ်ႇတူဝ်လင်ၼၼ်ႉ ႁႂ်ႈလၢတ်ႈပၼ်ဢိတ်းၼိုင်ႈၼႆဝႃႈ။ ၼႆႉ ဢၼ်တေလၢတ်ႈတူဝ်လဵဝ်ၼႆႉ ပဵၼ်ၼႂ်းၸဵတ်းတူဝ်လင် ၼႂ်းပႅတ်ႇတူဝ်လင်ၼႃႇ။ ပေႃးပဵၼ်မိူင်းထႆးၼႆႉ ၶဝ်ႁွင်ႉဝႃႈ ၼႂ်းၸဵတ်းတူဝ်လင်ၼႃႇ ပေႃးဝႃႈမီး 10 တူဝ်။ ပေႃးပဵၼ်မိူင်းတႆးသမ်ႉ မၼ်းမီး 11 တူဝ် ၶဝ်ၵေႃႈဝႃႈ ၼႂ်းပႅတ်ႇတူဝ်လင်။ ၼႂ်းပႅတ်ႇတူဝ်လင်ၼၼ်ႉ သင်ဝႃႈမီးသုၼ်သွင်တူဝ်ၼႃႇ ပေႃးဝႃႈမီးသုၼ်သွင်တူဝ် မီးတီႈလႂ်ၵေႃႈ တေပဵၼ်ယေႃးၵႃႇၼမ် မဵဝ်းၼိုင်ႈယဝ်ႉမဵဝ်းၼိုင်ႈ ပဵၼ်ယေႃးၵႃႇၼမ် ယေႃးၵႃႇတၢင်းပဵၼ်တေၼမ်။ ဢၼ်ၼႆႉၶႃႈၼေႃႈ သုၼ်သွင်တူဝ်။ ၵမ်းၼႆႉသမ်ႉ ၼႂ်းၸဵတ်းတူဝ်လင် ၼႂ်းပႅတ်ႇတူဝ်လင် သင်ဝႃႈမီးသုၼ်ၼိုင်ႈၼႃႇ ပေႃးမီးသုၼ်ၼိုင်ႈ ယေႃးၵႃႇ ၶေႃးၸဵပ်း ၶဵဝ်ႈၸဵပ်း ႁိူၵ်ႇၸဵပ်း ႁူၸဵပ်း တႃၸဵပ်း ၵေႃႈႁူဝ်ၸဵပ်း ပဵၼ်ႁူဝ်ၶႆႈၽႆႇလဵဝ် ၸိူဝ်းၼႆႉ ဢမ်ႇႁိုင်ဢမ်ႇၼၢၼ်းၵေႃႈတေပဵၼ် ပေႃးဝႃႈမီးသုၼ်ၼိုင်ႈ သုၼ်ၼိုင်ႈယူႇတၢင်းၼႂ်းၸဵတ်းတူဝ်လင် ၼႂ်းပႅတ်ႇတူဝ်လင်ၼႃႇ။ ၵမ်းၼႆႉ ပေႃးဝႃႈ မီးသုၼ်သွင် ၼႂ်းၸဵတ်းတူဝ်လင် ဢမ်ႇၼၼ်ၵေႃႈ ၼႂ်းပႅတ်ႇတူဝ်လင်ၼၼ်ႉ သင်ဝႃႈၵႂႃႇၵႂႃႇႁေ ၵႂႃႇမီးသုၼ်သွင် ပေႃးၼႆၸိုင် ၵမ်းၼႃႇ တူၺ်းၵျၢမ်းႁေၵွၼ်ႇ ၵူဝ်လၢတ်ႈၽိတ်း။ ၵျၢမ်းတူၺ်းသုၼ်ၼႃႇ ၵျၢမ်းတူၺ်းသုၼ်။ မီးၵႃႈၼႆႉ။ မီးသွင်တီႈၵမ်း ဢၼ်တီႈၸေးၸေးၼႃႇ။ ပေႃး 01 ၼႆႉ မၼ်းတေပဵၼ်တီႈ တင်ႈတႄႇဢဝ်ၶေႃးၶိုၼ်ႈၵႂႃႇတၢင်းၼိူဝ်ၼႆၶႃႈဝႃႈ။ ပဵၼ်ႁူ ပဵၼ်တီႈတႃ ပဵၼ်တီႈၶဵဝ်ႈ တီႈႁိူၵ်ႇ တီႈၵွၵ်းႁူဝ်။ ပေႃးပဵၼ် 02 ၵေႃႈတေပဵၼ်ၼႂ်းသႆႈ ၼႂ်းတွင်ႉ ၼႂ်းတွင်ႉ ၼႂ်းပုမ်။ ပေႃးပဵၼ် 03 တေပဵၼ်လွင်ႈ ဢၼ်ပိူၼ်ႈႁွင်ႉဝႃႈ ပဵၼ်မမ်ႉ ပဵၼ်ပွတ်ႇ ပဵၼ်တပ်း ၼႃႇ ပဵၼ်ၶူၵ်ႉၼႂ်းမၼ်း လိူမ်ႈပဵၼ်ယေႃးၵႃႇ။ ပေႃးပဵၼ် 04 ပဵၼ်ၵပ်းၵၢႆႇလူၺ်ႈလိူတ်ႈၼႃႇ လိူတ်ႈတႄႉမၼ်း လိူတ်ႈၼႆႉတႄႉဢမ်ႇပၵတိ လိူတ်ႈတႄႉပဵၼ်မဵဝ်းမဵဝ်းဢႃႉ ၵမ်ႈၽွင်ႈပဵၼ်လိူတ်ႈၸၢင် ၵမ်ႈၽွင်ႈပဵၼ်လိူတ်ႈၶိုၼ်ႈ ၵပ်းၵၢႆႇလူၺ်ႈလိူတ်ႈၶႃႈၼေႃႈ ၵပ်းၵၢႆႇလူၺ်ႈလိူတ်ႈ တႄႉပဵၼ်လိူတ်ႈဢမ်ႇပၵတိ။ ပေႃးပဵၼ် 05 ယေႃးၵႃႇတႄႉဢမ်ႇပဵၼ် ၵူၺ်းၵႃႈ ဢဝ်တူဝ်ၵဝ်ႇ ပဵၼ်တီႈတင်ႈၵေႃႉလဵဝ် ဢမ်ႇထွမ်ႇၵႂၢမ်းပိူၼ်ႈ ဢမ်ႇထွမ်ႇၵႂၢမ်းၽႂ် ပိူၼ်ႈလၢတ်ႈသင်ၵေႃႈဢမ်ႇထွမ်ႇ ဢဝ်ၸႂ်ၸဝ်ႈၵဝ်ႇဝႃႈႁဵတ်းလႆႈႁဵတ်းၵႂႃႇ ၵေႃႈဝႃႈ ၵႂၢမ်းၸႂ်ၸဝ်ႈၵဝ်ႇၵျိူၵ်ႈၼၼ်ႉၼႃႇ ၼႃႇ ဢဝ်ၸႂ်ၸဝ်ႈၵဝ်ႇတင်ႈႁႂ်ႈလႆႈႁဵတ်းၵႂႃႇ ၽႂ်ႁၢမ်ႈၵေႃႈဢမ်ႇဢဝ် ၽႂ်သွၼ်ၵေႃႈဢမ်ႇထွမ်ႇၼႃႇ ၵေႃႈပဵၼ် 05 သမ်ႉ ပေႃးပဵၼ် 06 သမ်ႉ ယေႃးၵႃႇ ၵပ်းၵၢႆႇလူၺ်ႈ ၶူဝ်းတွင်ႉလူင်း ၶႆႇႁမ်ၸဵပ်း တွင်ႉၼွႆႉၸဵပ်း ယဝ်ႉၵေႃႈ ယေႃးၵႃႇဢၼ်ပဵၼ် မၢင်ၵေႃႉၵေႃႈ ၶႃသိုဝ်ႈ ၶႃၼႆႉ သိုဝ်ႈလိုတ်းလိုင်ဝႆႉၸိူင်ႉၼႆ သိုဝ်ႈလိုတ်းလိုင်ဝႆႉႁႅမ် မၼ်းငေႃးဢမ်ႇလႆႈ ငေႃးဢမ်ႇလႆႈ တင်းဢဵၼ်တင်းလုပ်ႇ မၼ်းၵေႃႈ သိုဝ်ႈလိုတ်းလိုင်ဝႆႉၼႃႇ။ ၼႆႉပဵၼ် ၵပ်းၵၢႆႇလူၺ်ႈယေႃးၵႃႇ။ လိူဝ်သေယေႃးၵႃႇ ဢဝ် 06 ၼႆႉသမ်ႉ ဢၼ်ပၢႆးယူႇလီဢမ်ႇလီႁေဢိတ်း ပၢႆးယူႇလီဢမ်ႇလီ ၵၢၼ်ငိုၼ်းၵေႃႈဢမ်ႇလီ လိူဝ်သေၵၢၼ်ငိုၼ်းဢမ်ႇလီယဝ်ႉ သမ်ႉပဵၼ် ပၢႆးၸႂ်ၵေႃႈ ဢမ်ႇမၼ်ႈၶူင်းၶႃႈ ဢမ်ႇမၼ်ႈၵိုမ်းၼႃႇ ဢမ်ႇမၼ်ႈၵိုမ်း။ ယဝ်ႉၵေႃႈမႃးထိုင် 07 ၼႃႇ ပေႃးထိုင် 07 ၼႆႉသမ်ႉ မၢင်ၵေႃႉၵေႃႈပဵၼ်တၢႆၽၢၵ်ႇ မၢင်ၵေႃႉၵေႃႈပဵၼ်ၶႅင် ၶႅင် ပဵၼ်ၶႅင် ဢဝ်ၵေႃႈၶိုဝ်းၶႅင် ပႆလႆႈၼၼ်ႉၼႃႇ ပေႃးၶႅင်ဢဝ်ၵေႃႈၼႃႇ မၢင်ၵေႃႉၵေႃႈပဵၼ်ဢႅဝ်ငၢင်ႈ မၢင်ၵေႃႉပဵၼ် ၶေႃးၼႆႉ ဝၢႆႇၵၢင်သၢႆႉၵေႃႈဢမ်ႇလႆႈ ဝၢႆႇၵၢင်ၶႂႃၵေႃႈဢမ်ႇလႆႈၼႃႇ ပဵၼ်ၶႅင် ယဝ်ႉၵေႃႈၸၢင်ႈပဵၼ်တၢႆၽၢၵ်ႇ ပဵၼ်ၶိုၼ်ႈပဵၼ်ၶႅင် တုပ်ႉ ပဵၼ်လုပ်ႇပဵၼ်ဢဵၼ် ပဵၼ်ယေႃးၵႃႇတီႈလုပ်ႇတီႈဢဵၼ် ဢၼ်ၼႆႉၼႃႇ။ ပေႃးဝႃႈၼႂ်းၸဵတ်းတူဝ်လင် ၼႂ်းပႅတ်ႇတူဝ်လင်ၼႆႉၼႃႇ သင်ဝႃႈ ပေႃးၼႂ်းမိူင်းတႆးႁဝ်းတႄႉ ပႅတ်ႇတူဝ်တင်းလင် ပေႃးၼႂ်းမိူင်းထႆးၵေႃႈ ၸဵတ်းတူဝ်တင်းလင်ၼႆႉ သင်ဝႃႈမီးႁေတီႈတီႈၵေႃႈ ယေႃးၵႃႇၵေႃႈပဵၼ်မႃးၸိူင်ႉၼႆ။ ပေႃးပႅတ်ႇၼႃႇ ပေႃးမီးၸဵတ်းတူဝ်တၢင်းလင် ပဵၼ်တူဝ်ပႅတ်ႇ ဢၼ်ၼႆႉသမ်ႉၸၢင်ႈပဵၼ်ယဵၼ်းၼႃႇ ပဵၼ်ယဵၼ်း။ ပေႃးမၢၼ်ႈၶဝ်ဝႃႈ ပဵၼ်ၵိၼ်ႇသႃႇၼႃႇ ပဵၼ်ၵိၼ်ႇသႃႇ။ ၵိၼ်ႇသႃႇၼႆႉၼမ်ၼႃႇ ၵိၼ်ႇသႃႇလမ်းသႆႈၵေႃႈမီး ၵိၼ်ႇသႃႇတပ်းၵေႃႈမီး ၵိၼ်ႇသႃႇ ယေႃးၵႃႇၵိၼ်ႇသႃႇ ဢၼ်ဝႃႈၼၼ်ႉၼႃႇ ပဵၼ်ယဵၼ်း ယဵၼ်းပဵၼ်တၢင်းၼႂ်းၼႃႇ ၼၼ်ႉၼႃႇ။ ပေႃးမၼ်းမီးတႂ်ႈၸဵတ်းတူဝ်တၢင်းလင်ၼႆႉ ပေႃးမီး 08 ၼႆႉ ပဵၼ်ယေႃးၵႃႇယဵၼ်း။ မၼ်းပဵၼ်ၵမ်းလဵဝ်ၵေႃႈ ပေႃးၸႂ်ႉၵႂႃႇႁိုင်ႁိုင် ၸင်ႇၵွႆႈပဵၼ်။ မၢင်ၵေႃႉၵေႃႈ 3 ပီ မၢင်ၵေႃႉၵေႃႈ လၢႆပီ ၸင်ႇၵွႆႈပဵၼ်ၼႃႇ။ မၼ်း ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ၸႂ်ႉပဵၼ်ၵမ်းလဵဝ်တႄႉ မၼ်းၵေႃႈ ဢမ်ႇပဵၼ်ၶႃႈ။ ပေႃးႁဝ်းဝႃႈ မီးသုၼ်ၼႆ ၼႆၵေႃႈ ၼႅတ်ႈႁႃတၢင်းၸႂ်ႉ ဢၼ်တီႈဢမ်ႇမီးသုၼ်ၼၼ်ႉၼႃႇ။ ပေႃးဢမ်ႇမီးသုၼ်ၵေႃႈ မၼ်းပဵၼ်ယေႃးၵႃႇၼၼ်ႉၼႃႇ ၶဝ်ဝႃႈၼေႃႈ။ မၼ်းပဵၼ်ယေႃးၵႃႇ ၵေႃႈပေႃးမီးသုၼ်ၼႆ ပဵၼ်ယေႃးၵႃႇ။ ၵမ်းၼႆႉ သင်ဝႃႈ ၼႂ်းၸဵတ်းတူဝ်လင် ၼႂ်းပႅတ်ႇတူဝ်လင် ပေႃးမီး 09 ပေႃးၼႆၸိုင် ၼႃႇ ပေႃးမီး 09 ၼႆႉ 09 ႁေ 05 ႁေၼႆႉ ဢမ်ႇလူဝ်ႇယႃၶႃႈဝႃႈ ဢမ်ႇလူဝ်ႇယႃ ယႃၵေႃႈဢမ်ႇႁၢႆ ၵႂႃႇဢႅၵ်ႉသရေးၵေႃႈ ဢမ်ႇႁၼ်ဢပျတ်ႈမၼ်း ၵႂႃႇၸူးပိူၼ်ႈ ၸႅတ်ႈသေတူၺ်းၵေႃႈ ဢမ်ႇႁူႉဝႃႈပဵၼ်သင်ၼႆဝႃႈ ၼႃႇ။ ပေႃးပဵၼ် 05 ႁေ 09 ႁေၼႆႉ ဢမ်ႇလူဝ်ႇယႃၶႃႈ ဢမ်ႇလူဝ်ႇယႃ။ ႁႂ်ႈႁဵတ်းၸိူင်ႉႁိုဝ်ၼႆ ႁႂ်ႈၼင်ႈသမႃႇထိ 9 ဝၼ်း ၵေႃႈႁၢႆၵေႃႉလဵဝ်။ မၼ်းဢမ်ႇၸႂ်ႈဝႃႈ ၼင်ႈတင်းဝၼ်းတင်းဝၼ်းၼႃႇ၊ 1 ဝၼ်းၼႆႉ ၼင်ႈ 1 ၸူဝ်ႈမူင်းၵေႃႈလႆႈ။ ဢမ်ႇၼၼ်ၵေႃႈ ၵိၼ်ဢသၢၵ်ႈလွတ်ႈ 9 ဝၼ်း၊ ၼႂ်း 9 ဝၼ်းၼႆႉ ၵိၼ်ဢသၢၵ်ႈလွတ်ႈႁေ ၼမ်ႉမၢၵ်ႇႁေ ယၢတ်ႇၼမ်ႉႁေ ဝူၺ်ႇၵူႉသူႇႁေၼႆႉ မၼ်းၵေႃႈႁၢႆၵႂႃႇၵူၺ်းမၼ်းၼႆၶႃႈဝႃႈ။ ပေႃးပဵၼ် 05 ႁေ 09 ၼႃႇ ၶဝ်ဝႃႈ ပေႃးပဵၼ်မႃးၼႆႉ 05 တင်း 09 ၼႆႉ ၵႂႃႇႁႃၸူးပိူၼ်ႈတူၺ်းၵေႃႈ ဢမ်ႇႁူႉဢႃႈ၊ ယေႃးၵႃႇၼႆႉ ဢမ်ႇႁူႉတီႈမႃး ဢမ်ႇႁူႉတီႈပဵၼ်၊ ပိူၼ်ႈၵေႃႈ ဢမ်ႇၸၢင်ႈယႃပၼ်ႁဝ်း၊ ဢႅၵ်ႉသရေးၵေႃႈ ဢမ်ႇႁၼ်ၼႆဝႃႈ။ ပေႃးပဵၼ်မႃး ယေႃးၵႃႇ သင်ဝႃႈမီး 05 ႁေ 09 ႁေ ပေႃးပဵၼ်မႃးၸမ်ႉ ဢမ်ႇလူဝ်ႇယႃ၊ ႁႂ်ႈလွင်းသွမ်းႁိုဝ် ပွႆႇပႃႁိုဝ် ပွႆႇၼူၵ်ႉပွႆႇသတ်းႁိုဝ် လွင်းသွမ်းၽြႃး လွင်းသွမ်းရႁၢၼ်းၸဝ်ႈၶဝ် ႁဵတ်းၶဝ်ႈလီၽၵ်းဝၢၼ်ၵေႃႈ လွင်းသွမ်းႁိုဝ်၊ ဢမ်ႇၼၼ်ၵေႃႈ ၼင်ႈဝႆႈၽြႃး ၼင်ႈဝႆႈၽြႃးႁေ ၼင်ႈသမႃႇထိႁေ ၼပ်ႉမၢၵ်ႇၼပ်ႉႁေ ၽႄႈမဵတ်ႉတႃႇႁေ သူင်ႇမဵတ်ႉတႃႇႁေၼႆဝႃႈ။ ပေႃးႁဵတ်းၸိူင်ႉၼၼ်ၵေႃႈ ႁၢႆၵႂႃႇၵူၺ်းမၼ်းၼႆဝႃႈ ၼႆတႄႉ။ မီးသြႃႇႁဝ်းဝႃႈ ဢၼ် 05 တင်း 09 တႄႉ ဢမ်ႇလီၵူဝ်ၼႆ ၶဝ်ဝႃႈၼၼ် ၶဝ်ဝႃႈၼၼ်။ ဢမ်ႇလီၵူဝ်ၼႆ ပွင်ႇဝႃႈႁိုဝ်ၼႆ မၼ်းဝႃႈ မၼ်းဢမ်ႇႁၢႆႉၼၼ်ႉၵႃႈ။ ပေႃးပဵၼ်သင်မႃးၵေႃႈ ၶိုၼ်းၼင်ႈတြႃးႁေ ၼင်ႈသမႃႇထိႁေ ႁဵတ်းၶဝ်ႈလီၽၵ်းဝၢၼ်ၵေႃႈ လွင်းသွမ်းႁေ ယၢတ်ႇၼမ်ႉႁေၼႆ မၼ်းၵေႃႈႁၢႆၵႂႃႇၵူၺ်း။ ဢၼ်ၼႆႉၵေႃႈ ပဵၼ်တၢင်းႁူႉ လူဝ်ႇလႆႈႁူႉဝႆႉၼႃႇ။ ဢၼ်ၼႆႉ ၵူၼ်းတီႈမိူင်းတႆးယွၼ်းမႃး ယွၼ်းတႄႉယွၼ်းမႃး ဢၼ်ယွၼ်းမႃးတႄႉ မီးတင်းၼမ်ၼႃႇ။ မၼ်းတေဢၢၼ်ႇတၼ်းၼႃႇ။ တႅမ်ႈဝႆႉ တႅမ်ႈဝႆႉၼႆႉ တီႈၶဝ်ယွၼ်းမႃးၼႆႉ တႅမ်ႈဝႆႉၼႆႉ တေလႆႈဢၢၼ်ႇပၼ် ၼိုင်ႈဝၼ်းၼႆႉ ၼိုင်ႈထႅဝ် ၼိုင်ႈထႅဝ် တေလႆႈလၢတ်ႈၼႄ ၼိုင်ႈဝၼ်း ၼိုင်ႈထႅဝ် ၼိုင်ႈထႅဝ်ၶႃႈ။ မိူဝ်ႈၼႆႉၵေႃႈ ဢဝ် 3695 5963 မႃးပၼ်သွင်ထႅဝ် လႆႈဝႃႈ သူၸဝ်ႈၵေႃႈ ပဵၼ်ၵူၼ်းၵၢမ်ႇလီတႄႉတႄႉ၊ သူၸဝ်ႈဢၼ်လႆႈယိၼ်းလႆႈႁၼ်ၼႆႉ ပဵၼ်ၵူၼ်းၵၢမ်ႇလီ ၵူႈၵေႃႉၵူႈၸဝ်ႈၶႃႈ။ တႃႇတေလႆႈႁူႉလွင်ႈတူဝ်ၼပ်ႉၸိူင်ႉၼႆၼႆႉ ပေႃးဢမ်ႇဢဝ်ငိုၼ်းႁႂ်ႈၵႂႃႇသွၼ်တိင်ႇတၢၼ်းၼၼ်ႉၼႆႉ ပိူၼ်ႈလၢတ်ႈၼႄၵၼ်ၼႃႇ။ တႄႇဝႃႈ ဢၼ်ၼႆႉၼႆႉ ပေႃႈသြႃႇမိူင်းလီၼႆႉ သွၼ်ယဝ်ႉ မေႃယဝ်ႉၼႆၵေႃႈ ၶိုၼ်းမႃးလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈလႆႈႁူႉ ငိုၼ်းၵေႃႈဢမ်ႇလႆႈသဵင်ႈၼႃႇ ငိုၼ်းၵေႃႈဢမ်ႇလႆႈသဵင်ႈ သူၸဝ်ႈၵေႃႈလႆႈႁူႉၵႂႃႇ ၼိုင်ႈဝၼ်းသၢမ်တူဝ် သွင်တူဝ် သၢမ်တူဝ် သွင်တူဝ် လႆႈဝႃႈလီထူၼ်ႈဢႃႉ လႆႈဝႃႈသူၸဝ်ႈပဵၼ်ၵူၼ်းၵၢမ်ႇလီထူၼ်ႈ ၵူၼ်းၵၢမ်ႇလီ ၵူၼ်းမီးၵုသူဝ်ႇလီ ၵူၼ်းလၢပ်ႈလီတႄႉတႄႉၼႃႇ။ မီးၵူၼ်းဢၼ်ၵေႃႉၼိုင်ႈဢႃႉ ၸိုဝ်ႈႁွင်ႉဝႃႈ သြႃႇၶူးမိူင်းလီဝႃႈ မၼ်းလၢတ်ႈၼႄလွင်ႈတူဝ်ၼပ်ႉ ပိူၼ်ႈတႃႇတေႁူႉဢထိပ်ႉပႄႇမၼ်း ႁူႉတီႈပွင်ႇမၼ်း ႁူႉၵႂၢမ်းမၢႆမၼ်း ယဝ်ႉၵေႃႈ ဢဝ်ၵႂႃႇၸႂ်ႉတိုဝ်း ႁွပ်ႈတူဝ်ႁဝ်းၼႆႉၼႃႇ။ ပေႃးႁဝ်းတေၵႂႃႇသိုဝ်ႉၶႅပ်းတိၼ်ၼႆႉ ၶႅပ်းတိၼ်ၼႆႉ ဢၼ်သႂ်ႇၼမ်ႇပၢတ်ႈၵႃႈႁိုဝ်ၼႆ ပိူၼ်ႈထၢမ်။ ၵမ်ႈၽွင်ႈဝႃႈ သႂ်ႇ 11 ဢိူဝ်ႈၼႆ ဢေႃႈ 11 ၵျၢဝ်ႇ။ သႂ်ႇ 12 ဢိူဝ်ႈၼႆ 52 ၼႆ ဢမ်ႇဢဝ် ၶႅပ်း။ သႂ်ႇ 13 13 ၵေႃႈဢမ်ႇၶႅပ်း။ ဢဝ်လဵၵ်ႈ 8 ဢဝ်ၵႃႈ ဢဝ်လဵၵ်ႈ 9 ဢဝ်ၵႃႈ ႁႂ်ႈၼႆၼႃႇ။ ပေႃးပဵၼ်သၢႆဢႅဝ်ၵေႃႈ ႁႂ်ႈၼၼ်ၼႃႇ သၢႆဢႅဝ်ၼႆႉ ပေႃးပိူၼ်ႈတႅမ်ႈဝႆႉ သၢႆဢႅဝ်ၼႆႉ တီႈသၢႆဢႅဝ်ၼႆႉ ၵႆႉလႆႈမီး 24 ၼႆႉ သိုဝ်ႉၵမ်းလဵဝ် 24 ၼႆႉ တၢင်းႁၵ်ႉလီ ငိုၼ်းလီၼႆႉ။ ႁဝ်းလူဝ်ႇတူၺ်းတူဝ်ၼပ်ႉ မႃးယူႇႁွပ်ႈတူဝ်ႁဝ်းၼမ်ၼမ် ဢၼ်ပဵၼ်တူဝ်တီႈလီၼႆႉ ဢဝ်မႃးယူႇၸပ်းတူဝ်ႁဝ်းၼမ်ၼမ် ႁႂ်ႈတူဝ်ၼပ်ႉဢၼ်လီ ယူႇၸွမ်းတူဝ်ႁဝ်းၼမ်ၼမ်။ မၢႆၽူင်းၵေႃႈ သိုဝ်ႉဢၼ်လီလီၼႃႇ သိုဝ်ႉဢၼ်လီလီၸႂ်ႉ။ ဢၶိင်ႇၵိုတ်းထႅင်ႈဢိတ်းၶႃႈ တေဢၢၼ်ႇ ၸိူဝ်းပေႃႈမႄႈပီႈၼွင်ႉထၢမ်မႃး မီးယူႇလၢႆၵေႃႉလၢႆၸဝ်ႈ။ ယိၼ်းၼႃႇၼႆႉ လၢႆၵေႃႉလၢႆၸဝ်ႈ။ 097 899 7872 782 ဢၼ်ၼႆႉလီ။ 097 989 59598 လီတင်းသွင်ဢၼ်ၼႃႇ။ ၵူၺ်းၵႃႈ ဢၼ် 782 ၼၼ်ႉ ၶႅမ်ႉလိူဝ်ပိူၼ်ႈဢႃႉ။ 782 ၼၼ်ႉ လႆႈငိုၼ်းၼမ်ၼႃႇ။ 782 ၼၼ်ႉ လႆႈငိုၼ်းၼမ်။ ဢၼ်တီႈ 097 989 59598 ၼႆႉ လွတ်ႈၽေးၼႃႇ၊ ဝႆႉၸပ်းတူဝ် လွတ်ႈၽေး။ ၶီႇလူတ်ႉၶီႇၵႃး ၵႂႃႇတၢင်းလႂ်ၵေႃႈ လွတ်ႈၽေး။ ၵႃးပိၼ်ႈၵႃးတမ်ၼႆႉ ဢမ်ႇၺႃး၊ ၽႃႉၽႃႇၵေႃႈ ဢမ်ႇၺႃး၊ တူၼ်ႈမႆႉလူမ်ႉၶၢင်တၢင်းၵေႃႈ ဢမ်ႇၺႃး၊ ၼမ်ႉထူမ်ႈ တၢင်းပဵဝ်ႇ ဢၼ်ၼႆႉ ဢမ်ႇၺႃးသင်ဢႃႉ၊ ဢမ်ႇမီးၽေးသင်။ ၽႃႉၽႅတ်ႇၽႃႉလင်ၵေႃႈ ဢမ်ႇလႆႈၵူဝ်ၽႃႉၽႃႇဢႃႉ။ ဢၼ်ၼၼ်ႉၼႃႇ လွတ်ႈၽေးၼႃႇ။ ဢၼ်တီႈ 097 989 59598 ၼႆႉၼႃႇ လွတ်ႈၽေးလီၵျႃႉ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၼႃႇ။ ပေႃးဝႃႈ ပေႃးၽႂ်ၸႂ်ႉၵေႃႈ လွတ်ႈၽေးၼၼ်ႉၼႃႇၼေႃႈ။ 061 55 57354 ဢၼ်ၼႆႉ ႁႃမႂ်ႇၶႃႈ။ 094 883 1643။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0943476085 ဢၼ်ၼႆႉ ႁႃမႂ်ႇၶႃႈ။ 091225738 ဢၼ်ၼႆႉ ႁႃမႂ်ႇၶႃႈ။ 0958951992။ ၵေႃႈ ၸႂ်ႉလႆႈဝႃႈ ၼႃႇ ၸႂ်ႉလႆႈ ပေႃးဝႃႈပၢႆပဵၼ် 92 ၼေႃႈ ပေႃးဢမ်ႇပႃး 2 ၼၼ်ႉတႄႉ ဢမ်ႇၸႂ်ႉလႆႈ ၼႃႇ တႄႉၼၼ်ႉ ၼႂ်းပႃး 2 ၵူၼ်းၸိုင်ၸႂ်ႉၵေႃႈလႆႈယူႇ။ မၼ်းၶိုၼ်ႈတူၼ်ႈလူၺ်ႈ 89 ပေႃးၶိုၼ်ႈတူၼ်ႈ 89 98 ၼႆႉ မၼ်းမီးမဵတ်ႉတႃႇၶႃႈ ၼႃႇ မီးမဵတ်ႉတႃႇ။ 0948831643 ႁႃမႂ်ႇၶႃႈ။ 0615557354 ႁႃမႂ်ႇၶႃႈ။ 091225738 ႁႃမႂ်ႇၶႃႈ။ 097789495996 ၼႃႇ လီၶႃႈ။ 094416363663 ၼႃႇ။ ဢူဝ်ႈ ၼႆႉၶႅမ်ႉၸႃႉၼႆႉ 6363 သမ်ႉၵၼ်ပဵၼ်သွင်သၢမ်တီႈႁဵတ်းၼႆတႄႉ ၵႄႈၼႃႇ။ ပေႃးဝႃႈ 6363 ၼႆႉ သမ်ႉၵၼ် ႁႃငိုၼ်းလႆႈၼမ်ၼႃႇ။ 63 ၼႆႉ မီးတူဝ်လဵဝ်ဝႆႉၵေႃႈ သမ်ႉပေႃးၶႅမ်ႉၼႃႇဝႃႈ တၢင်းႁၵ်ႉလီ ငိုၼ်းလီ ၸႂ်ၵျေႃႇၸႂ်သိူဝ်း။ ပေႃး 6363 သွၼ်ႉၵၼ် သမ်ႉၵၼ် မိူၼ်ၸိူင်ႉၵေႃႉၼႆႉတႄႉ မီးထူၼ်ႈဢႃႉ မီးငိုၼ်းၼမ်ထူၼ်ႈဢႃႉ။ ႁႃငိုၼ်းၵေႃႈလႅတ်း ႁႃငိုၼ်းၵေႃႈလႆႈငၢႆႈ 63 ၼႆႉၼႃႇ။ ၼႃႈၵၢၼ်ၵေႃႈ ပဵၼ်ၵူၼ်းမေႃပူၵ်းပွင် တႃႇၶိုၼ်ႈယႂ်ႇမႂ်ႇသုင်တႄႉတႄႉ။ 0639474793 063 ဢေႈ မၼ်းတႅမ်ႈသွင်ၵမ်း မိူၼ်ၵၼ်ၼႆႉ။ ဢဝ် 93 ၵႂႃႇဝႆႉတၢင်းပၢႆႁႂ်ႈၼႆၼႆႉ ပဵၼ်ၵူၼ်းလႃႇႁၢႆႉၼႃႇ။ ပေႃးဢမ်ႇၸႂ်ႈၵူၼ်းလႃႇႁၢႆႉၵေႃႈ ပဵၼ်ၵူၼ်းသူပ်းဝႆးဢႃႉ ဝႆးၼႃႇ။ 09787892324 ဢၼ်ၼႆႉလီ။ 0912225738 ဢၼ်ၼႆႉ ထၢမ်ပဵၼ်ႁူဝ်တၵမ်းဢဝ်ၼႆႉ မၼ်းလီ ဢဝ်ပႅတ်ႈႁႂ်ႈလႃႈ ဢဝ်ထိုမ်ႈပႅတ်ႈႁႂ်ႈ ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ထိုမ်ႈပႅတ်ႈႁႂ်ႈ။ 0948831643 ဢၼ်ၼႆႉၵေႃႈ ထၢမ်လႆႈၵမ်းၼႃႇ ဢဝ်ပႅတ်ႈႁႂ်ႈလႃႈ လီ။ 0984948956 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ မူတ်းယဝ်ႉဢႃႈ။ မိူဝ်ႈၼႆႉတႄႉပဵၼ် ပႆႇႁၼ်ၵူၼ်းသျႄးႁေၵေႃႈၼႃႇ ယွၼ်းႁႂ်ႈသျႄးပၼ်ၵူႈၵေႃႉၵူႈၵေႃႉၼႃႇ။ ပေႃးႁဝ်းသျႄး တႆးၵေႃႉၽႂ် တႆးၵေႃႉမၼ်းဢႃႈ တႆးၵေႃႉႁဝ်းတေလႆႈႁၼ်။ ၵူၼ်းႁဝ်းၶႃႈၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းလူဝ်ႇႁၵ်ႉတႆးၵေႃႉၼမ်ၼမ်၊ ႁဝ်းလူဝ်ႇမီးတႆးၵေႃႉၼမ်ၼမ်။ မၢင်ၵေႃႉၼႆႉ မီးၾဵတ်ႉပုၵ်ႉဢႃႈ တႆးၵေႃႉမီးၵေႃႉၵေႃႈမီးဢႃႈ ပေႃးသြႃႇတူၺ်းၼႃႇ။ ၵူၼ်းၸိူဝ်းၼႆႉ မၼ်းၶဝ်ဢမ်ႇပူၵ်းပွင်ၼႃႇ ဢမ်ႇပူၵ်းပွင်။ ပေႃးတႆးၵေႃႉၼႆႉ ႁဝ်းလူဝ်ႇမီးၼမ်ၼမ်။ ပိူၼ်ႈႁဵတ်းသင် ပိူၼ်ႈပဵၼ်သင် မီးၸိူင်ႉႁိုဝ် တီႈလႂ်မိူဝ်ႈလႂ် ႁဝ်းတေလႆႈႁူႉ။ ၵမ်ႈၽွင်ႈၼႆႉ မီးၾဵတ်ႉပုၵ်ႉဢႃႈ တႆးၵေႃႉမီးၵေႃႉလဵဝ်ၼႃႇ မၼ်းလိူဝ်ႁႅင်းၼႃႇ ၼၼ်ႉၸိူဝ်းၼၼ်ႉၼႃႇ လူဝ်ႇလႆႈမီး။ ပိူၼ်ႈပၼ်မီး 5,000 ၵေႃႉၼႃႇ တႆးၵေႃႉၼႆႉ ပိူၼ်ႈပၼ်မီး 5,000 ၼႃႇ သူၸဝ်ႈၵေႃႈႁပ်ႉတိၵ်းတိၵ်းဢႃႈ ႁပ်ႉတိၵ်းတိၵ်းဢႃႈ။ ၽႂ်လႂ်ယွၼ်းမႃးပဵၼ်တႆးၵေႃႉၵေႃႈ တူၺ်းတူၺ်းႁပ်ႉ တူၺ်းတူၺ်းႁပ်ႉ။ ပေႃးပိူၼ်ႈပဵၼ်သင်မိူင်းလႂ် ပိူၼ်ႈလူဝ်ႇႁဵတ်းသင်ၸိူင်ႉႁိုဝ်တီႈလႂ်ၼႆ သူတေလႆႈၶၢဝ်ႇ။ ႁူႁဝ်းၵေႃႈၵႂၢင်ႈ တႃႁဝ်းၵေႃႈၵႂၢင်ႈ။ ပေႃးႁဝ်းဢမ်ႇႁပ်ႉတႆးၵေႃႉ မၼ်းၵႅပ်ႈၼႃႇ။ တႃႇတေယိၼ်းၼမ်ၵေႃႈဢမ်ႇယိၼ်း တႃႇတေႁၼ်ၼမ်ၵေႃႈဢမ်ႇႁၼ် တႃႇတေႁူႉၼမ်ၵေႃႈဢမ်ႇႁူႉ။ ယွၼ်းႁႂ်ႈသူၸဝ်ႈႁပ်ႉတႆးၵေႃႉၼမ်ၼမ်ၼႃႇ။ တမ်ႉသင်မီးႁေ 30 ၵေႃႉၼႆႉ ယင်းၶႅၼ်း။ မၢင်ၵေႃႉၼႆႉ မီးၵေႃႉလဵဝ်ဢႃႈ 50 ၵေႃႉၼႆႉၵေႃႈ ႁၢင်ႈလီယူႇလူးၼႃႇ။ ပေႃးဢမ်ႇၶႂ်ႈမီးပဵၼ်ႁဵင်ၵေႃႈ ၵူၺ်းၵႃႈ ပေႃးႁပ်ႉတိၵ်းတိၵ်းၵေႃႈ ပိူၼ်ႈပၼ် 5,000 ၼႃႇ။ ပေႃးတဵမ် 5,000 ယဝ်ႉၵေႃႈ ပိူၼ်ႈပၼ်ထႅင်ႈယဝ်ႉၼႃႇ။ သူၸဝ်ႈလူဝ်ႇမီးတႆးၵေႃႉ ႁႂ်ႈသူၸဝ်ႈၽိုၵ်းႁႂ်ႈမီးတႆးၵေႃႉၼမ်ၼမ်ဢႃႈ။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ ၼႆဝႃႈ ပိူၼ်ႈသွၼ်။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းဝိၼ်လႆႈ။ ၵူၼ်းၵေႃႈ ပေႃးဢမ်ႇမီးတႆးၵေႃႉ မၼ်းၵေႃႈဢမ်ႇၶိုၼ်ႈယႂ်ႇလႆႈ။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ ၼႆဝႃႈၼႃႇ။ ၵူၼ်းဢမ်ႇမီးတႆးၵေႃႉ မိူၼ်လေႃႉဢမ်ႇမီးမၢၵ်ႇ။ လူဝ်ႇလႆႈမီးတႆးၵေႃႉၼမ်ၼမ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈပဵၼ်မိူင်းဢၼ်ၵၢပ်ႈပိူၼ်ႈလႅၵ်ႈလၢႆႈယဝ်ႉ။ ၶၢႆၶွင် ၶၢႆၵုၼ်ႇ ၶၢႆၶူဝ်း ၶၢႆတၢင်းၶၢႆၼႆႉၵေႃႈ ၶၢႆၼႂ်းၽူင်းၼႆႉ လီလိူဝ်ပိူၼ်ႈဢဝ်ဝႃႈ။ မီးႁဵတ်းသွင်သၢမ်မဵဝ်း ဢဝ်မႃးပျႃးပိူၼ်ႈ၊ ဢမ်ႇမီးဢလၢင်းၵေႃႈယဝ်ႉ ဢဝ်မႃးပျႃးပိူၼ်ႈ။ ပေႃးဝႃႈမီးၵူၼ်းသိုဝ်ႉၼႆ ႁဝ်းၸင်ႇၵွႆႈဢဝ်ငိုၼ်းၶဝ်ႁေ ၶိုၼ်းၵႂႃႇသိုဝ်ႉႁေ ၶိုၼ်းသူင်ႇပၼ်ၶဝ်ႁေၼႆ ႁဝ်းၵေႃႈလႆႈဢမျၢတ်ႈမၼ်းၼႃႇ။ ပေႃးဝႃႈ ၽိုၵ်းၵႃႉၽိုၵ်းၶၢႆၵေႃႈ ၶၢႆၼႂ်းၽူင်းၼႆႉ ၼမ်မိူဝ်ႈပိူၼ်ႈၼႃႇ၊ ၵူၼ်းသိုဝ်ႉ လႆႈၶၢႆလီလိူဝ်ပိူၼ်ႈၼႃႇ၊ ၽိုၵ်းႁဵတ်းၸိူင်ႉၼၼ်ၼႃႇ။ 09756689868 ၼႆႉၵေႃႈလီဢႃႈ။ 0978997878 2 ဢၼ်ၼႆႉလီတင်းသွင်ဢၼ်ဢႃႈ။ ပႄႇႁႃႇပူႇၵွင်တလႄႇ 782 ဢႃႈ ၶႅပ်း 782 ၼႃႇ။ 782 ၼၼ်ႉ ၶႅမ်ႉလိူဝ်ပိူၼ်ႈၼေႃႈ။ 782 လၢႆလၢႆၵေႃႈ ၶႅမ်ႉၼႃႇဝႃႈၼႃႇ။ ဢၼ်ၼၼ်ႉၼႃႇ ၶႅမ်ႉၼႃႇ။ 09466617899 ၼႆႉၵေႃႈ ၶႅမ်ႉမႃးၼႃႇ။ ၼွၵ်ႈမိူင်းၼႆႉ ၼွၵ်ႈမိူင်းၼႆႉ မိူင်းၵျႃႇပၢၼ်ႇ မိူင်းတင်း မိူင်းသိင်ႇၵႃႇပူဝ်ႇ ပိူၼ်ႈၸႂ်ႉတူဝ်ၼပ်ႉ 17 လီလိူဝ်ပိူၼ်ႈ ပိူၼ်ႈၵျိူၵ်ႈလိူဝ်ပိူၼ်ႈ။ ၵူၼ်းႁဵတ်းၵၢၼ်ၵျႃႉ ၵူၼ်းႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃး ၵူၼ်းႁဵတ်းၵၢၼ်ၶႅမ်ႉဝႃႈ 17 ၼႆႉၼႃႇ။ ၵူၺ်းၵႃႈ မၢင်မိူင်းႁႃႉ ဢမ်ႇၵျိူၵ်ႈ၊ မၢင်မိူင်းႁႃႉ ဢမ်ႇၵျိူၵ်ႈ။ မၢင်မိူင်းၼႆႉ ႁႂ်ႈလၢတ်ႈၸိူင်ႉႁိုဝ်ၼႆ ပေႃးဝႃႈမီး 17 ၼႆႉ လႆႈႁဵတ်းၵၢၼ် ပေႃးႁဵတ်းၵၢၼ်ၼႆသမ်ႉ ၵူဝ်မၼ်းၶႅမ်ႉ ၵူဝ်မၼ်းယဝ်ႉ သမ်ႉၶတ်းၸႂ်ႁဵတ်းၵၢၼ်ဝႃႈ။ ၵၢၼ်ၼႆႉႁဵတ်း ႁဵတ်းၶႅမ်ႉ ႁဵတ်းႁႂ်ႈၶႅမ်ႉ ႁဵတ်းႁႂ်ႈတႅတ်ႈၼႅတ်ႈတႅတ်ႈတေႃးလီၼႃႇ။ သမ်ႉပေႃးဢမ်ႇလႆႈလိုဝ်ႈ ဢမ်ႇလႆႈသဝ်းၼၼ်ႉၼႃႇ ပိူၼ်ႈလိုဝ်ႈၵေႃႈ ဢမ်ႇၶၢမ်ႇလိုဝ်ႈ၊ ပိူၼ်ႈပေႃးၵေႃႈ ဢမ်ႇၶၢမ်ႇပေႃး။ ၵၢၼ်မၼ်းႁဵတ်းၵႃႈလုမ်းယဝ်ႉ ဢဝ်မိူဝ်းႁဵတ်းတီႈႁိူၼ်းထႅင်ႈၼႆၼႆႉ မၼ်းပဵၼ်ၵူၼ်းႁၵ်ႉၵၢၼ်။ မၢင်မိူင်းၼႆႉသမ်ႉ ၶဝ်ဢမ်ႇၵျိူၵ်ႈ လွင်ႈႁဵတ်းၵၢၼ်တုၵ်ႉၶၼႆႉ ၶဝ်ဢမ်ႇၵျိူၵ်ႈ၊ လွင်ႈႁဵတ်းၵၢၼ်ၶႅမ်ႉၶႅမ်ႉ မီးပၵ်းမီးပိူင်ႁေ တႅတ်ႈၼႅတ်ႈတႅတ်ႈတေႃးၼႆႉ ၶဝ်ဢမ်ႇၵျိူၵ်ႈၼႃႇ။ ၵူၼ်းမၢင်ၵေႃႉသမ်ႉ ဢၼ်ၵျိူၵ်ႈၵေႃႈမီး ဢၼ်ဢမ်ႇၵျိူၵ်ႈၵေႃႈမီး။ 091225738 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ သျႄးပၼ်ၼေႃႈၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ သျႄးယဝ်ႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ဢူဝ်း သူးတွင်းပၼ်ၸိူဝ်းဢၼ်သျႄးၼၼ်ႉၼႃႇ ၶေႃႈယွၼ်းႁႂ်ႈၸူၵ်ႈလီ လၢပ်ႈလီ မီးၵၢၼ်ငၢၼ်းလီ မီးတူဝ်ၶျမ်းသႃႇ ၸႂ်ၶျမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈသေၵမ်းၶႃႈ။ ႁႂ်ႈလၢပ်ႈလီ ၸိူဝ်းသူၸဝ်ႈသျႄးပၼ်ၼႆႉၼႃႇ ၶွပ်ႈၶုၼ်ၶႃႈ။ 097779982626 ၸွင်ႇလီၶႃႈ လီၶႃႈဢေႃႈ လီၶႃႈဢေႃႈ။ 2662 ၼႆႉ ပဵၼ်ၵူၼ်းႁႃငိုၼ်းတႄႉတႄႉဝႃႈဝႃႈ 26 ၼႆႉ ပိူၼ်ႈဝႃႈလိၼ်ႉၶမ်းၼႆဝႃႈ ပဵၼ်ၵူၼ်းလိၼ်ႉၶမ်း။ ပေႃးလၢတ်ႈသင်ၵေႃႈယဝ်ႉ လႆႈၶၢႆ တၢင်းၶၢႆၼႆႉ ပေႃးလၢတ်ႈပၼ်ပိူၼ်ႈ ႁႂ်ႈပိူၼ်ႈ ဢၼ်ႁႂ်ႈပိူၼ်ႈသိုဝ်ႉၶူဝ်းတၢင်းၶၢႆၼႆႉ ၵမ်ႈၼမ်လႆႈၶၢႆ 26 ၼႆႉ 26 ၼႆႉ ၶႅမ်ႉဢႃႈ။ 26 ဝႆႉတၢင်းပၢႆၼႃႇ ၶႅမ်ႉထူၼ်ႈၼႃႇ ၶႅမ်ႉတႄႉတႄႉ လီတႄႉတႄႉၶႃႈ။ သျႄးယဝ်ႉၶႃႈ။ ဢၼ်ၼႆႉ ထႆးလႄႈ ပဵၼ်မိူင်းၶႄႇၼႃႇ။ 17787329145 ဢမ်ႇလီၶႃႈ။ 73 ၼၼ်ႉၼႃႇ ဢမ်ႇလီ။ ၸႂ်တုၵ်ႉၶၼႃႇ 73 ၼႆႉ ၸႂ်ၵေႃႈတုၵ်ႉၶ တူဝ်ၵေႃႈတုၵ်ႉၶ ၽေးၵေႃႈၼမ်ၼႃႇ 73 ၼႆႉၼႃႇ။ သျႄးယဝ်ႉၶႃႈ။ 0948680811 ႁႃမႂ်ႇၶႃႈ။ 0846601859 ႁႃမႂ်ႇၶႃႈ။ 0945947932 ၶႅမ်ႉဢေႃႈ ၶႅမ်ႉၶႃႈ။ 084667 620 ႁႃမႂ်ႇၶႃႈ။ 061-849-8560 ႁႃမႂ်ႇၶႃႈ။ 084667620 ႁႃမႂ်ႇၼႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးၵႂႃႇသိုဝ်ႉမႂ်ႇၼႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႈ။ 097-5700-7288 ၼႃႈ ႁႃမႂ်ႇၼႃႈ ႁႃမႂ်ႇ။ ၸွင်ႇမီးမၢႆၽူင်းၶႅမ်ႉ ၶႂ်ႈလႆႈၶႃႈ။ ဢေႃႈ ၶၢႆဢေႃႈ မီးၼမ်ၼႃႇ မၢႆၽူင်းၶႅမ်ႉၶႅမ်ႉ မီးၼမ်ၼႃႇ ၼႃႈ ယုၵ်ႉမႃးၼႄၵမ်းလဵဝ်ၵေႃႈလႆႈ။ မၢႆၽူင်းၶႅမ်ႉၶႅမ်ႉ မီးၼမ်ၼႃႇ။ ၼႆႉ မၢႆၽူင်းၶႅမ်ႉၶႅမ်ႉ။ သုၼ်မီးတူဝ်လဵဝ်ၵူၺ်းၼႆႉ။ မီးၼမ်ၼႃႇၶႃႈ။ ပေႃးၸႂ်ႉမၢႆၽူင်းလီ ႁႃငိုၼ်းငၢႆႈ။ မီးပီႈၼွင်ႉတႆးၵေႃႉ ၶဝ်မႃးမိူင်းထႆးႁိုင်ၼႃႇဝႃႈ တႄႇဝႃႈ ၶဝ်တိုၵ်ႉလၢတ်ႈၵႂၢမ်းတႆးယူႇ။ တိုၵ်ႉလၢတ်ႈၵႂၢမ်းတႆးတင်းႁိူၼ်းၶဝ်ၼႆႉၼႃႇ။ မိူဝ်ႈၼႆႉ မႃးတူၺ်းပႄႇတၢင်ႇ မႃးဢဝ်တဵၼ်းမိူဝ်းႁေ ၶဝ်တေၶၢႆသူၼ်ၶဝ်ၼႆႉ ၶဝ်တေၶၢႆၼႃႇ ၶဝ်တေၶၢႆသူၼ်ဢၼ်ၶဝ်ယူႇၼႆႉ 55 လၢၼ်ႉဝႃႈ ၶဝ်တေၶၢႆ 55 လၢၼ်ႉ။ လုင်းသြႃႇထၢမ်ဝႃႈ ၶၢႆယဝ်ႉ မၼ်းတေၵႂႃႇယူႇၵႃႈလႂ်ၼႆ မီးၼမ်ၼႃႇသူၼ်ၼႆႉ ၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ဢမ်ႇၵႃႈ ၶဝ်သိုဝ်ႉဝႆႉ မီးလၢႆတီႈၼႃႇ။ တေႃႈလဵဝ်ၼႆႉ ဢၼ်ၶဝ်တေၶၢႆၼႆႉ 55 လၢၼ်ႉၼႃႇ မီးငိုၼ်းၵႅၼ်ႇၼေႃႈ။ မၢႆၽူင်းၶဝ်ၵေႃႈလီၵႄႈၼႃႇ မိူဝ်ႈၼႆႉၶဝ်မႃးလႄႇ 094-320-1415 ႁႃမႂ်ႇၶႃႈ။ ၼိုင်ႈဢၼ်ၵႃႈႁိုဝ်ၶႃႈ။ ၼိုင်ႈဢၼ်ၼႆႉ 1,500 ၵေႃႈမီး၊ 2,000 ၵေႃႈမီးၼႃႇ။ ဢၼ်ၼၼ်ႉ ၵႃႈၶၼ်ဢၼ်တႅမ်ႇသုတ်းၼႃႇ။ ၶိုၼ်ႈၵႂႃႇတၢင်းၼိူဝ်တႄႉ ၼမ်ၼႃႇ။ ၵူၼ်းထၢမ်ၶဝ်ႈမႃးမီးဢိူဝ်ႈ တႄႇဝႃႈ ၶဝ်ဢမ်ႇသျႄးၶႃႈၼႄႈ ၼႃႇ ဢမ်ႇသျႄးၶႃႈ ဢမ်ႇသျႄးပၼ်ပေႃႈသြႃႇၼေႃႈ။ လူဝ်ႇသျႄးဢိူဝ်ႈ သျႄး ဢမ်ႇၵႂႃႇထၢမ်ဢိူဝ်ႈ မၼ်းတေလႆႈမႅၼ်ႈမဵဝ်းမၼ်း ၼေႃႈ။ ၽိုၵ်းၼႃႇ ပေႃးဢမ်ႇပႆႇမေႃၵေႃႈၽိုၵ်း ၽိုၵ်းသျႄး ပေႃးသျႄးၸင်ႇၵွႆႈထၢမ်ၼႃႇ။ ၼႄႇ သျႄးၵေႃႈၼႆႉ 094-449-6865 ၼေႃႈ ၶႅမ်ႉၸႃႉ။ ဢၼ် 65 ၼႆႉ ပိူၼ်ႈဝႃႈ ပေႃးၽႂ်မီး 65 ၼႆႉ ပဵၼ်သထေးၼႆဝႃႇ။ မိူဝ်ႈၵူႈပွၵ်ႈၼႃႇ မိူဝ်ႈႁဝ်းတိုၵ်ႉၽိုၵ်းမႂ်ႇမႂ်ႇၼႆႉ ဢၢၼ်ႇတူၺ်းဝႃႈ ပဵၼ်သဵတ်ႇထီၼႆၼႆႉ ဢလူဝ်ႇ ၵျိူၵ်ႈၼႃႇ ၼႃႇ ပဵၼ်သဵတ်ႇထီမၼ်းၼႃႇ ပဵၼ်သထေးမၼ်း ၵျိူၵ်ႈၼႃႇ။ ၵမ်းၼႆႉၸင်ႇ ပေႃးႁဵၼ်းႁူႉမႃး ပေႃးႁဵၼ်းႁူႉမႃးယဝ်ႉၼႆႉ ပေႃးႁူႉတီႈပွင်ႇယဝ်ႉၼႆႉ ဢၵျွင်းဝႃႈ တူဝ်ဢၼ်ဝႃႈ ၶဝ်ဝႃႈပဵၼ်သထေး မၼ်းပဵၼ်တူဝ် 56 လႄႈ 65 ၼႃႇ။ ၼႆႉ ၵေႃႈၼႆႉ ၼႆႉမီး 65 တင်းပၢႆ ၼႂ်းဢၼ် ၼႂ်းၵျၢမ်းၼႆႉ ႁေႃးဝႃႈ ပေႃးၽႂ်မီး 65 56 ၼႆႉၼႃႇ ပဵၼ်သထေး ၼႃႇ။ ၵူၺ်းၵႃႈ လူဝ်ႇႁႂ်ႈလီၵူႈတူဝ်ၵွၼ်ႇၼႃႇ၊ ႁႂ်ႈလီၵူႈတူဝ်။ ႁဵဝ်ႈပၢႆၵေႃႈပဵၼ် 65 ဢမ်ႇၼၼ်ၵေႃႈ ပၢႆပဵၼ် 56 ၼႃႇ ၶဝ်ဝႃႈၸိူင်ႉၼၼ်။ မၢင်ၵေႃႉၵေႃႈ ၶိုၼ်ႈတူၼ်ႈ 56 65 ၵေႃႈလီယူႇ။ ၵူၺ်းၵႃႈ ပၢႆလူဝ်ႇလႆႈပဵၼ်တူဝ်ငိုၼ်းၼႃႇ၊ ပၢႆသွင်တူဝ်ၼၼ်ႉ လူဝ်ႇလႆႈပဵၼ်တူဝ်ငိုၼ်း၊ သီႇတူဝ်တၢင်းပၢႆၼႆႉ ႁႅင်းၶႅမ်ႉၶႅမ်ႉ။ 083-993-5882 ဢၼ်ၼႆႉ ၸႂ်ႈလႄႈၶႃႈ။ 091-222-5738 ၼႆႉ ႁႃမႂ်ႇၼႃႇ၊ ႁႃမႂ်ႇၶႃႈ။ လႆႈယူႇ ၵမ်းၼႆႉတႄႉၼေႃႈ၊ ၶႅမ်ႉလႅပ်ႈဢေႃႈၶႃႈ။ ဝူၼ်ႉဝႃႈ လႆႈပွင်ႇၸႂ်ၼမ်ဢေႃႈၶႃႈ။ ၵမ်းၼႆႉၵေႃႈ ၶွပ်ႈၸႂ်ယႂ်ႇၼမ်ၼႃႇ ၵူႈၵေႃႉၵူႈၸဝ်ႈၶႃႈ။ 062-893-0804 ႁႃမႂ်ႇၶႃႈ။ 062-686-4656 ဢၼ်ၼႆႉၵေႃႈလီဢႃႈ။ သျႄးယဝ်ႉၶႃႈၼႃႇ လီတႄႉတႄႉၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ၊ ၶွပ်ႈၸႂ်တႄႉတႄႉၶႃႈ။ ၶႂ်ႈလႆႈတဵၼ်း ပႆႇလႆႈသူင်ႇလဵၵ်ႈပၼ်းသီး ဢေႃႈၶႃႈ ၵမ်းသူင်ႇပၼ်ၼႃႇ။ တၵ်ႉမႃးၶႃႈ တၵ်ႉမႃးၶႃႈၼႃႇ တၵ်ႉမႃးဝႃႈ မိူဝ်ႈၵႆႈၼတ်ႉဝႆႉ ၵူၼ်းၵုင်းထဵပ်ႈဝႃႈ 9 မူင်းၶိုင်ႈ ထူဝ်းမႃးၼႆ ၶဝ်ထူဝ်းမႃး။ ဢၼ်ၼၼ်ႉၵေႃႈ မိူဝ်ႈၼႆႉၵေႃႈ ယွၼ်းလိုဝ်ႈၵၼ်ၼႆၵၼ်ၼႃႇ။ 098-680-1582 ၼႃႇ ဢၼ်ၼႆႉ ႁႃမႂ်ႇၶႃႈၼႃႇ။ 080-928-1743 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ၸွမ်းမႃးၶႃႈ။ ၸၢၼ်ႈသူၸဝ်ႈသျႄးၼၼ်ႉတႄႉ ၶႃႈၵေႃႈဢၢၼ်ႇပၼ်ယဝ်ႉဢႃႈၼႃႇ။ ၵိုတ်းၸမ်ပႆႇသျႄးၼၼ်ႉ ပႆႇဢၢၼ်ႇၼေႃႈ။ မိူဝ်ႈၽုၵ်ႈၵွႆႈသျႄးတေႃႇၼေႃႈ၊ မိူဝ်ႈၽုၵ်ႈၵွႆႈဢၢၼ်ႇတေႃႇၶႃႈၼေႃႈ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈ၊ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။